ၵိူဝ် ပဵၼ်တႆးဢႃႈ ပဵၼ်သင် ႁႃး ပဵၼ်သူဢႃႈ ဢူဝ်း။ မႃး။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ဝၼ်းထီႉ 28 3 လိူၼ် 2023 2023 2023 ၵႂႃႇ ၵၼ်တေႃႇၵၼ်ၼေႃႈ။ မိူဝ်ႈၼႆႉတေဢဝ်ၶေႃႈၵႂၢမ်း လႆႈယိၼ်းမႃးမႂ်ႇမႂ်ႇလႄႈ မႃးတေႃႇတႄႇၶႆႈၼႄၵၼ် ႁူဝ်တီးႁႂ်ႈၵွၼ်ႇၼႃႇ။ ႁူဝ်တီးၼေႃႈ။ ၶႃႈၼႆႉပဵၼ်ၵူၼ်းငိူဝ်ႈ ၵေႃႈ တၢင်းႁူႉၵႄႇ ပိင်ႇၺႃႇလဵၵ်ႉ ၼႃႇ ပေႃးၵႂၢမ်းတႆးဝႃႈၼၼ်ၼႃႇ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ ငူဝ်ႉၶဝ်မဝ်ပၺ်ႇၺႃႇ ၼႃႇ ၶႃႈၼႆႉၼႃႇ ဢမ်ႇယၢမ်ႈယိၼ်းသေပွၵ်ႈၶႃႈ။ ၶႃႈၵႂႃႇထွမ်ႇၺႃး ၽႂ်လႂ်ႁေႃးမႃးၵေႃႈ ၶႃႈဢမ်ႇႁူႉၵေႃႉ ပဵၼ်ၶေႃႈၵႂၢမ်းမႂ်ႇ ၼႂ်းၸၢတ်ႈပၢၼ်ၶႃႈ ဢမ်ႇယၢမ်ႈယိၼ်းသေပွၵ်ႈ။ ဢသၢၵ်ႈ 60 ပၢႆဢႃႈ ၸင်ႇၵွႆႈလႆႈယိၼ်း။ ပဵၼ်ၶေႃႈၵႂၢမ်းတီႈမီးၵႃႈၶၼ် ယဝ်ႉၵေႃႈ ပဵၼ်ၶေႃႈၵႂၢမ်းမႂ်ႇ ႁဵတ်းႁႂ်ႈ မႆႈတင်းတူဝ်ၶႃႈ မႆႈတင်းတူဝ်။ ယဝ်ႉၵေႃႈ မိူၼ်ပိူၼ်ႈဢဝ်ၾႆးၾႃႉသွတ်ႉၼၼ်ႉၼႃႇ မႆႈၶိုၼ်ႈမႃးတင်းတူဝ် ႁုပ်ႈၶိုၼ်ႈ တိၼ်ထိုင်ႁူဝ်။ ၶေႃႈၵႂၢမ်းတီႈၶႃႈလႆႈယိၼ်းမႃးမႂ်ႇမႂ်ႇ ၶႃႈတေမႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ် မၢင်ၵေႃႉမၢင်ၸဝ်ႈ ပိူၼ်ႈၵေႃႈတေယၢမ်ႈယိၼ်းယူႇ မၢင်ၵေႃႉမၢင်ၸဝ်ႈၵေႃႈတေမေႃလၢတ်ႈ ၼမ်လိူဝ်ၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၵွၼ်ႇၼႆႉ မိူဝ်ႈႁိုင်တီႈပူၼ်ႉမႃးၼႆႉ ပေႃးဢၢၼ်ႇလိၵ်ႈၵေႃႈ မီးတၢင်းႁူႉၼမ်၊ ပေႃးဢမ်ႇလႆႈဢၢၼ်ႇလိၵ်ႈၵေႃႈ လွင်ႈတၢင်းႁူႉမႂ်ႇမႂ်ႇၸိူဝ်းၼႆႉ မၼ်းမီးမႃး။ ပေႃးၵူၺ်းၸူးဢဝ် ၵၢၼ်လဵပ်ႈႁဵၼ်း ထွမ်ႇငိၼ်းၼႂ်းပၢင်ၵုမ် လႄႈ လွင်ႈလႅၵ်ႈလၢႆႈတၢင်းႁူႉ ၼႂ်းတူင်ႇဝူင်း ဢၼ်ႁဝ်းၶႃႈပဵၼ်တႆးၵေႃႉၵၼ်ၼႆႉ မၼ်းပဵၼ်လွင်ႈၵဝ်ႇၵဝ်ႇ ၵႂၢမ်းၵဝ်ႇ ၶိုၼ်းသမ်ႉၵႃႈၼႆႉၵၼ်။ မၼ်းမိူၼ်ၸိူင်ႉၼင်ႇ ၶဝ်ႈယဵၼ် မၼ်းၼိုင်ႈမႂ်ႇသေလႄႈလဵင်ႉၵၼ် မိူၼ်ၶဝ်ႈယဵၼ် ၶဝ်ႈယဵၼ်ၶဝ်ႈၵတ်း ဢဝ်ၶိုၼ်းမႃးၼိုင်ႈသႂ်ႇၼႂ်းႁႆ ယဝ်ႉၵေႃႈၶိုၼ်းလဵင်ႉၵၼ် မိူၼ်ၸိူင်ႉၼၼ်ၶႃႈ။ တီႈၶႃႈယၢမ်ႈယိၼ်း ယၢမ်ႈႁၼ် ယၢမ်ႈထူပ်းမႃးၼႆႉၼႃႇ။ ၵမ်းၼႆႉ မိူဝ်ႈဝႃးၼႆႉ ၶႃႈသမ်ႉလႆႈယိၼ်း ဢၼ်ၶေႃႈၵႂၢမ်းတီႈၶႃႈပႆႇလႆႈယိၼ်း ၽႂ်လၢတ်ႈၼႄၶႃႈပွၵ်ႈ ပဵၼ်ၶေႃႈၵႂၢမ်းမႂ်ႇတႃႇၶႃႈ။ ၵူၺ်းၵႃႈ ပေႃႈမႄႈပီႈၼွင်ႉၶဝ်တႄႉ ၵွပ်ႈပိူဝ်ႈၵူၼ်းၼမ်ၵူၼ်းလၢႆ ၶႃႈၵေႃႈ ဢမ်ႇႁတ်းဝႃႈၼႃႇ။ ယၢမ်ႈယိၼ်းယဝ်ႉ ယၢမ်ႈလႆႈထွမ်ႇယဝ်ႉၼႆ တေမီးတင်းၼမ် ၶႃႈၵေႃႈယုမ်ႇယမ်ၸိူင်ႉၼၼ်။ ၵူၺ်းၼႃႇ ပေႃးၼႂ်းႁူၶႃႈ ၼႂ်းၵွၵ်းႁူၶႃႈၼႆႉတႄႉ ၼႆႉပဵၼ်ပွၵ်ႈထီႉၼိုင်ႈဢႃႈ တီႈၶႃႈလႆႈယိၼ်း ပဵၼ်ၶေႃႈၵႂၢမ်းတီႈၶႅမ်ႉၶႅမ်ႉ ဝႃႈ ႁႂ်ႈမေႃၽွမ်ႉၵၼ် ၸင်ႇၵွႆႈဢဝ်ပေႉလႆႈ။ မၼ်းၸဝ်ႈလၢတ်ႈဝႃႈ မီးသွင်ၶေႃႈၼႃႇ တီႈၶႃႈတွင်း ၶႃႈတေမႃးသမ်ႉၼႄၼႃႇ။ ပေႃးၸၢင်ႉၶမ်ဢုင် လူဝ်ႇလႆႈဢဝ်ၸၢင်ႉလၢၵ်ႈ ၼႆဝႃႈ မၼ်းၸဝ်ႈဝႃႈ။ ၸၢင်ႉၶမ်ဢုင်ၼႆႉ ပေႃးဢဝ်ၵူၼ်းလၢၵ်ႈ မၼ်းဢွၵ်ႇလႄႈ မၼ်းပေႉလႄႈ ပေႃးဝႃႈၸၢင်ႉၼႆႉ မၼ်းယႂ်ႇလိူဝ်ၵူၼ်း။ ပေႃးၸၢင်ႉၶမ်ဢုင် ႁႂ်ႈဢဝ်ၸၢင်ႉလၢၵ်ႈ။ ပေႃးၵႃးၶမ်ဢုင် လူဝ်ႇလႆႈဢဝ်ၵႃးမႃးလၢၵ်ႈ။ ပေႃးဝၢၼ်ႈမိူင်းၶမ်ဢုင် ၵူၼ်းမိူင်းတင်းမူတ်း ဢၼ်ယူႇၼႂ်းမိူင်းဢၼ်လဵဝ်ၵၼ်ၼႆႉ လူဝ်ႇလႆႈႁူမ်ႈၵၼ် ၸွႆႈၵၼ်မႃးလၢၵ်ႈ ၸင်ႇၵွႆႈပူၼ်ႉၼႃႇၶႃႈ။ ၼႆႉၶႃႈ ပဵၼ်ၵႂၢမ်းသၢမ်ၶေႃႈ ၶေႃႈၵႂၢမ်းသၢမ်ၶေႃႈ မၢတ်ႈတၢၼ်ႇ ၶမ်းသႂ်ႇမေႃႈသိမ်းလီ တီႈၶႃႈဢမ်ႇယၢမ်ႈယိၼ်းႁႂ်ႈပွၵ်ႈ။ ၶႃႈယိၼ်းမႃးၵေႃႈ ၶႃႈတွင်းၶဝ်ႈၵႂႃႇၼႂ်းၵေႃႉႁူဝ်ၶႃႈၵမ်းလဵဝ်။ ၶႃႈဝူၼ်ႉဝႃႈ ၸႂ်ႈတႄႉဢႃႈ ၵႃႈပူၼ်ႉမႃးၼႆႉ ၶတ်းၸႂ်ႁဵတ်း ၵွပ်ႈပိူဝ်ႈဝႃႈႁဵတ်းၵေႃႉလဵဝ် ၵွပ်ႈပိူဝ်ႈဝႃႈႁဵတ်းၵေႃႉလဵဝ်ၵမ်ႈၼမ်။ ဢသၢၵ်ႈတူၺ်း ယႂ်ႇၵႂႃႇ ယႂ်ႇၵႂႃႇ၊ ၶၢဝ်းယၢမ်းတူၺ်း သဵင်ႈၵႂႃႇ သဵင်ႈၵႂႃႇ။ ၽွၼ်းငၢၼ်း ဢၼ်ၶတ်းၸႂ်ႁဵတ်းၼၼ်ႉ တိုၼ်းဢမ်ႇပႆႇပဵင်းၸႂ် တိုၼ်းပႆႇပဵင်းၸႂ် ဢမ်ႇပႆႇႁတ်းယုၵ်ႉၼႄၽႂ်လႆႈ ၽွၼ်းငၢၼ်းမၼ်းသေဢိတ်းသေဢီႈ။ ၵွပ်ႈပိူဝ်ႈဝႃႈ ႁဵတ်းယူႇၵေႃႉလဵဝ် လႄႈၵေႃႈ မီးတႆးၵေႃႉသီႇႁႃႈၵေႃႉ ႁူမ်ႈၵၼ်ႁဵတ်း ၵေႃႈဢမ်ႇလၢၵ်ႇဢမ်ႇလၢႆး ဢမ်ႇလွၵ်ႈဢမ်ႇငႃႉ ဢမ်ႇၸၢင်ႈပျႃးၼႄပိူၼ်ႈလႆႈတင်းၵမ်ႇၽႃႇ ဢမ်ႇၸၢင်ႈပျႃးၼႄပိူၼ်ႈလႆႈတင်းမိူင်း။ သမ်ႉပေႃးဝႃႈ ႁဵတ်းမႃးပီယၢဝ်းၶၢဝ်းႁိုင် ဢသၢၵ်ႈပေႃး 60 ယဝ်ႉသေတႃႉၵေႃႈ တိုၵ်ႉပဵၼ်ၵူၼ်းငိူဝ်ႈ ငိူဝ်ႈငဝ် မဝ်ပိင်ႇၺႃႇ ငိူဝ်ႈငဝ် မဝ်တၢင်းႁူႉ ငူဝ်ႉၶဝ်ငဝ် ငူဝ်ႉၶဝ်မဝ်ပၺ်ႇၺႃႇ ၼႆၵေႃႈဝႃႈ ငူဝ်ႉၶဝ်ၼႆႉၵေႃႈ ငိူဝ်ႈငႃႉၼၼ်ႉၼႃႇ မဝ်ပၺ်ႇၺႃႇၼႆႉၵေႃႈ ပိင်ႇၺႃႇ ပိင်ႇၺႃႇၵေႇၼႃႇ။ ပေႃးလႆႈယိၼ်းၵႂၢမ်းသၢမ်ၶေႃႈၼႆႉ ၸင်ႇၵွႆႈပွင်ႇပိုင်ႈမၼ်းၼႃႇ ပွင်ႇၸႂ်ဢႃႈ။ ဢၼ်ပိူၼ်ႈဝႃႈ ဝိၵ်ႉၸႃႇ ဝိၵ်ႉၸႃႇဢွင်ႇ ဝိၵ်ႉၸႃႇပွၵ်ႈ ဢၼ်ဝႃႈၼၼ်ႉၼႃႇ တိုၵ်ႉပွၵ်ႈမိူဝ်ႈဝႃးၼႆႉ ပေႃးပဵၼ်ၵႂၢမ်းသြႃႇ ပေႃးပဵၼ်ၵႂၢမ်းသြႃႇၵေႃႈ ၶဝ်ဝႃႈ ဝိၵ်ႉၸႃႇပွၵ်ႈၼႃႇ မၼ်းပွင်ႇၸႅင်ႈလႅင်းၸႂ်ၵႂႃႇမူတ်းဢႃႈ ၼႂ်းၵၢၼ်ဝိၵ်ႉၸႃႇၼႆႉ ၼႂ်းၼႃႈၵၢၼ်သြႃႇၼႆႉ ပွင်ႇၸႅင်ႈလႅင်းၸႂ်မူတ်းဢႃႈ ပေႃးဝိၵ်ႉၸႃႇပွၵ်ႈၼႆႉၼႃႇ။ ပေႃးဝႃႈၵူၼ်း ပေႃးပဵၼ်ၵူၼ်းၼင်ႈတြႃးၵေႃႈဝႃႈ မၼ်းၸဝ်ႈလႆႈတြႃးယဝ်ႉ ၼႆႉ မၼ်းပွင်ႇဝႃႈ မၼ်းလူင်ႉလႅင်းဢႃႈ မၼ်းၸဝ်ႈၼႆႉ လူင်ႉလႅင်းဢႃႈ။ ဢၼ်ႁဝ်းၶႃႈၼႆႉၵေႃႈ ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း ႁၵ်ႉလိၵ်ႈလၢႆး ႁၵ်ႉၸိူဝ်ႉၶိူဝ်းတႆး ႁၵ်ႉမိူင်းတႆး တင်ႈတႄႇပဵၼ်မၢဝ်ႇဢွၼ်ႇ တေႃႇထိုင်တေႃႈလဵဝ်ၼႆႉ ႁၵ်ႉတႄႉတႄႉ။ ၸဵမ်မိူဝ်ႈၵႂႃႇ မိူဝ်ႈပႆ မိူဝ်ႈႁဵတ်း မိူဝ်ႈသၢင်ႈ မိူဝ်ႈလၢတ်ႈ မိူဝ်ႈၸႃ မိူဝ်ႈၵိၼ် မိူဝ်ႈၼွၼ်း မိူဝ်ႈၵႂႃႇလူႇၵႂႃႇတၢၼ်း ပေႃးၶႃႈလႆႈလူႇလႆႈတၢၼ်း ၶႃႈၵႂႃႇဝႆႈၽြႃးၵႃႈလႂ်ၵေႃႈယဝ်ႉ ပိူၼ်ႈဝႃႈၶႃႈယွင်ႇ ၵေႃႈၶႂ်ႈဝႃႈၵေႃႈဝႃႈလႃႈ ၶႃႈတိုၼ်းယွၼ်းသင် ၶႃႈၵႂႃႇဝႆႈတီႈလႂ် မႂ်ႇမႂ်ႇတီႈလႂ် ၶႃႈဢမ်ႇယၢမ်ႈႁွတ်ႈ။ ပေႃးပိူၼ်ႈပၢင်း ပေႃးပိူၼ်ႈပႃး ဢွၼ်ၶႃႈၵႂႃႇဝႆႈ ၽြႃးမျၢတ်ႈ ၵေႃးမူးမျၢတ်ႈ ၸဝ်ႈလီၽီမျၢတ်ႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ပေႃးၶႃႈၵႂႃႇဝႆႈၼႆႉ ၶႃႈဢမ်ႇတွၼ်းယွၼ်းသင်သေပွၵ်ႈ။ ၶႃႈယွၼ်းႁႂ်ႈမိူင်းတႆးႁဝ်းၵတ်းယဵၼ်မိူၼ်ၼင်ႇမိူင်းထႆး ၶႃႈဝႃႈၼႆၵူၺ်း။ ယွၼ်းႁႂ်ႈမိူင်းတႆးၵတ်းယဵၼ်မိူၼ်ၼင်ႇမိူင်းထႆး၊ ယွၼ်းႁႂ်ႈမိူင်းတႆးႁဝ်းလႆႈၵတ်းယဵၼ်မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆး။ ၼႆလႄႈ ၶႃႈယွၼ်းၵူႈတီႈ၊ ၵႂႃႇတႂ်ႈတိၼ်ႁွမ်တီႈၵေႃးမူးၵေႃႈ ၶႃႈၵေႃႈယွၼ်းၼႆႉ၊ ၵႂႃႇဝႆႈၽြႃးၵေႃႈ ၶႃႈၵေႃႈယွၼ်းၼႆႉ။ ပိူၼ်ႈမႃးယွၼ်းႁႂ်ႈႁဵတ်း ပေႃႈသင်ႇလွင်း မႄႈသင်ႇလွင်း ႁဵတ်းၸဝ်ႈတႃႇၼလူင် ၶႃႈၵေႃႈလူႇၵႂႃႇလၢႆၸဝ်ႈလၢႆပႃး ၶႃႈၵေႃႈယွၼ်းသူးၼႆႉၵႄႈ ပိူၼ်ႈႁႂ်ႈႁဵတ်းပၼ် ငဝ်ႈပဵၼ်မုၼ်ၸၢင်း ၶိုၼ်ႈပဵၼ်ၸၢင်းၼႆႉၼေႃႈ ၶိုၼ်ႈရႁၢၼ်း ႁႂ်ႈဝႃႈလုင်းၸၢင်းမိူင်းလီ ၼႆဝႃႈ။ ဢၼ်ၼႆႉၵေႃႈပဵၼ်ၸဝ်ႈတႃႇၼ လၢႆၸဝ်ႈလၢႆပႃး ၶၢမ်ႇၸၢင်းၵေႃႈ ၶႃႈၵေႃႈယွၼ်းသူးၼႆႉၵႄႈ ယွၼ်းႁႂ်ႈမိူင်းတႆးလႆႈၵတ်းယဵၼ် ႁႂ်ႈၵတ်းယဵၼ်မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆးၶႃႈ။ ၵုသူဝ်ႇတၢင်းလီတီႈၶႃႈလႆႈႁဵတ်းသၢင်ႈ ပိုင်ႈၵုင်ႇၽြႃး ပိုင်ႈၵုင်ႇတြႃး ပိုင်ႈၵုင်ႇသင်ႇၶႃႇ ပိုင်ႈၵုင်ႇသြႃႇသမႃး ပိုင်ႈၵုင်ႇၸဝ်ႈဝၢၼ်ႈၸဝ်ႈမိူင်း ပိုင်ႈၵုင်ႇၽီ ပႂ်ႉၸိူဝ်ႉၶိူဝ်းတႆးၼႃႇ ၽီသယၢမ်းတေႇဝႃႇထိရၢတ်ႈ ပိုင်ႈၵုင်ႇၸဝ်ႈၶုၼ်ၽီ ၶုၼ်သၢင် ၶုၼ်သိၵျႃး ၶုၼ်လိူၼ် ၶုၼ်လၢဝ် ၶုၼ်ၽူၼ် ၶုၼ်လူမ်း ၸဝ်ႈၼမ်ႉ ၸဝ်ႈလိၼ် ၸဝ်ႈဝၢၼ်ႈ ၸဝ်ႈမိူင်း ၸဝ်ႈသီႇထၢတ်ႈ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ယွၼ်းမဵတ်ႉတႃႇၸွႆႈပၼ် ယွၼ်းႁႂ်ႈမိူင်းတႆးလႆႈၵတ်းယဵၼ် မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆး။ ၶႃႈၵေႃႈယွၼ်းၼႆၵႄႈ မၢင်ပွၵ်ႈၵေႃႈ ၵွပ်ႈပိူဝ်ႈႁိၼ်ထၢၼ်ႇၼႃႇ ပေႃးႁိၼ်ထၢၼ်ႇၼႃႇၵေႃႈဝႃႈ ဢိူဝ်ႈ ၶွႆၼႃႇ ႁၼ်မိူင်းပိူၼ်ႈၼႆႉ သဵၼ်ႈတၢင်းၵေႃႈၶႅမ်ႉ ဝၢၼ်ႈမိူင်းၵေႃႈၵတ်းယဵၼ် ယဝ်ႉၵေႃႈၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈမိူင်းတႆးႁဝ်းလႆႈလွတ်ႈလႅဝ်းၵွၼ်းၶေႃ ၶၼ်ၶၼ်ၽႂ်းၽႂ်းသေၵမ်းၶႃႈ။ ပေႃးမိူင်းတႆးၵွၼ်းၶေႃ တေႁဵတ်းမိူၼ်ၸိူင်ႉမိူင်းထႆးၼႆႉ ၼႂ်းၸႂ်ၼႆႉ ၼႆလႄႈ ၵႆႉၵႆႉယွၼ်း ၵႆႉၵႆႉဝႃႈၸွမ်း မၢင်တီႈၼႃႇ ဢၵျွင်းဝႃႈယွၼ်းသူး ၼႃႇ ပႆႇငၢႆႈငၢႆႈ မၼ်းမိူၼ်ၸိူင်ႉၼင်ႇ ၸဝ်ႈၶေႃႈၵႂၢမ်းပွၵ်ႈ ဢၼ်မႃးသွၼ်ၶႃႈမိူဝ်ႈဝႃးၼႆႉ ႁဝ်းလူဝ်ႇလႆႈ ႁူႉတီႈယမ်တီႈၼဵတ်ႈမၼ်း ဢၼ်ပဵၼ်ၵႂၢမ်းသၢမ်ၶေႃႈၼၼ်ႉၶႃႈ။ ပေႃးၸၢင်ႉၶမ်ဢုင် လူဝ်ႇလႆႈဢဝ်ၸၢင်ႉမႃးလၢၵ်ႈ၊ ပေႃးၵႃးၶမ်ဢုင် လူဝ်ႇလႆႈဢဝ်ၵႃးမႃးလၢၵ်ႈ ၼႃႇ။ မၼ်းၸင်ႇၵွႆႈပေႉလႆႈ။ မၼ်းယႂ်ႇၼႃႇလူး ယႂ်ႇလိူဝ်ၵူၼ်းၼႃႇၼေႃႈ။ ၸၢင်ႉၼႆႉၵေႃႈ ယႂ်ႇလိူဝ်ၵူၼ်းၼႃႇ၊ ပေႃးၵူၼ်းၵႂႃႇလၢၵ်ႈ မၼ်းၵေႃႈဢမ်ႇဢွၵ်ႇလႆႈ။ ၸၢင်ႉၶမ်ဢုင် လူဝ်ႇၸၢင်ႉမႃးလၢၵ်ႈ၊ ပေႃးၵႃးၶမ်ဢုင်ၵေႃႈ လူဝ်ႇၵႃးမႃးလၢၵ်ႈ၊ ပေႃးဝၢၼ်ႈမိူင်းၶမ်ဢုင်ၵေႃႈ ပေႃႈမႄႈၵူၼ်းမိူင်း ဢၼ်ယူႇသဝ်းၼႂ်းၽႅၼ်ႇလိၼ်မိူင်းတႆး ၵူႈၸၢဝ်းၶိူဝ်း လူဝ်ႇႁၵ်ႉၵၼ် လူဝ်ႇၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၽွမ်ႉၵၼ်ၸုင်ၸၼ်လၢၵ်ႈဢွၵ်ႇ မိူဝ်ႈလဵဝ်ၵၼ် ၽွမ်ႉၵၼ်ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၶွၼ်ႈဢဵၼ်ၶွၼ်ႈႁႅင်း ၽွမ်ႉသူပ်းၽွမ်ႉသဵင် ၽွမ်ႉတူဝ်ၽွမ်ႉၸႂ် ႁူမ်ႈတိၼ်ႁူမ်ႈမိုဝ်းၵၼ် တိုတ်ႉလၢၵ်ႈၸၼ်ဢွၵ်ႇ မၼ်းၸင်ႇၵွႆႈတေဢွၵ်ႇမႃးလႆႈ။ ၶႃႈပွင်ႇၸႂ်ၸိူင်ႉၼၼ်ၶႃႈ။ ၼႆႉပဵၼ်ၵႂၢမ်းသၢမ်ၶေႃႈ မၢတ်ႈတၢၼ်ႇၶမ်းသႂ်ႇမေႃႈသိမ်းလီ ၼႃႇ။ ၶႅမ်ႉတႄႉတႄႉၶႃႈၼေႃႈ။ ၶႃႈတႄႉ ၶႃႈဝႃႈၶႅမ်ႉတႄႉတႄႉ။ ၵမ်းၼႆႉတႄႉ တေတူၺ်းပၼ် ပေႃးတေမႃးထၢမ်မၢႆၽူင်းၵေႃႈ ထၢမ်ၶဝ်ႈမႃးလႆႈၶႃႈၼႃႇ။ ထၢမ်မၢႆၽူင်း ၸွင်ႇလီ ထၢမ်ၶဝ်ႈမႃးလႆႈၶႃႈ။ မၢႆၽူင်း မၢႆၸၢၵ်ႈလၢတ်ႈၶႃႈၼေႃႈ။ 080-473-1605 ဢၼ်ၼႆႉ ႁႃမႂ်ႇၵၼ်ၼႃႇ ႁႃမႂ်ႇၵၼ်။ 061-803-8801 ႁႃမႂ်ႇၵၼ် ႁႃမႂ်ႇၵၼ်။ ၼင်ႇႁိုဝ်လႄႈ ၽူင်းၼႆႉၼႃႇ တေၸွႆႈႁဝ်းႁႃငိုၼ်းလႆႈၼမ် ႁဵတ်းႁႂ်ႈ မိူၼ်ၼင်ႇပဵၼ်ၶူဝ်းသွင်ႇလီ မိူၼ်ၼင်ႇပဵၼ်ၶူဝ်းသွင်ႇလီ။ ၵူၼ်းထႆးၼႆႉ ပိူၼ်ႈဝႃႈ မိူဝ်ႈၵူႈပွၵ်ႈၼႆႉဝႃႈ ပဵတ်ႈၸေးလေးပႃးၼႆဝႃႈ ပဵတ်ႈၸေးလေးပႃးၼႆႉ ၵႂၢမ်းမၢၼ်ႈၼေႃႈ ပဵတ်ႈၸေးလေးပႃး။ ပေႃးၵႂႃႇၶိုၼ်ႈၵျွင်းၼႆႉ ပေႃးၵႂႃႇၶိုၼ်ႈၵျွင်း ပေႃးၵႂႃႇလၢတ်ႈတေႃႇမုၼ်ၸဝ်ႈမုၼ်ၸၢင်းၶဝ်ၼႆႉ ႁဝ်းၶႃႈပဵၼ်တၵႃႇပဵတ်ႉၸေးလေးပႃး ၸဝ်ႈၶဝ်သင် ၸဝ်ႈၶဝ်ၶႂ်ႈလႆႈသင်လူဝ်ႇသင်ၵေႃႈ လၢတ်ႈမႃးၶႃႈ ဝႃႈၼႆဝႃႈ။ ပေႃးၵႂႃႇလၢတ်ႈတေႃႇမုၼ်ၸဝ်ႈၶဝ်ၼႃႇ ႁဝ်းၶႃႈၼႆႉပဵၼ်တၵႃႇပဵတ်ႉၸေးလေးပႃး ပေႃးဝႃႈၸဝ်ႈၶဝ်ၶႂ်ႈလႆႈသင်ၵေႃႈ လၢတ်ႈမႃး သင်ဝႃႈမၼ်းလိူဝ်မႃးလိူဝ်ႁႅင်း ပေႃးမဵဝ်းလႂ်ပွင်ပဵၼ်လႆႈၵေႃႈ တေသိုဝ်ႉလူလႆႈ ပေႃးမဵဝ်းလႂ်ပဵၼ်လႆႈၵေႃႈ တေသိုဝ်ႉလူၼႆၵႃႈ။ ၵႂႃႇလၢတ်ႈတေႃႇမုၼ်ၸဝ်ႈတႄႉ ပိူၼ်ႈဝႃႈၼၼ်ၼႃႇ ႁဝ်းၶႃႈပဵၼ်တၵႃႇပဵတ်ႉၸေးလေးပႃး ၼႆၵႃႈ လၢတ်ႈမႃးၶႃႈ လူဝ်ႇၸိူင်ႉႁိုဝ်ၵေႃႈ ပေႃးမဵဝ်းႁဝ်းၶႃႈပွင်ပဵၼ်လႆႈ ႁဝ်းၶႃႈတေသိုဝ်ႉလူသိုဝ်ႉတၢၼ်းၼႆၵႃႈ။ ဢၼ်ၼႆႉၵႂၢမ်းမိူဝ်ႈၵူႈပွၵ်ႈၵႃႈၼႃႇ ၵႂၢမ်းထႆးၵေႃႈဝႃႈၼၼ်ၼႃႇ ၼႃႇ ၵႂၢမ်းထႆးၼႆႉ ပိူၼ်ႈဝႃႈ ปัจจัยสี่ ต้องการสิ่งใดขอให้บอกนะท่าน ถ้าสามารถช่วยได้ก็จะช่วย ၼႃႇ ၵႂၢမ်းထႆးၵေႃႈဝႃႈၼၼ် ၵႂၢမ်းမၢၼ်ႈၵေႃႈဝႃႈၼၼ် ၵႂၢမ်းတႆးၵေႃႈဝႃႈၼၼ်ၼႃႇ မိူဝ်ႈၵူႈပွၵ်ႈၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပိူၼ်ႈဝႃႈၼၼ်ၼႃႇၶႃႈ မိူဝ်ႈလဵဝ်ၼႆႉ ပိူၼ်ႈဝႃႈ ပဵတ်ႉၸေးႁႃႈပိူင်ၼႃႇၶႃႈ ပဵတ်ႉၸေးႁႃႈပိူင် ႁႅင်းလႄႈ တူဝ်မႃးထႅင်ႈဢၼ်ၼႆႉ ပွင်ႇဝႃႈ ၽူင်းၼႆႉၶႃႈဝႃႈ။ ပေႃးဢမ်ႇမီးၼႆႉ ဢမ်ႇလႆႈၶႃႈဝႃႈ ၵၢပ်ႈတေႃႈလဵဝ်ၼႆႉ ပေႃးဢမ်ႇပႆႇမီးၼႆႉ ဢမ်ႇပႆႇလႆႈ ပေႃးဢမ်ႇပႆႇပႃးၽူင်းၼႆႉ ဢမ်ႇပႆႇတဵမ်ထူၼ်ႈၼႆၶႃႈဝႃႈ။ မိူဝ်ႈၵူႈပွၵ်ႈၼႆႉ ပဵၼ်ပဵတ်ႉၸေးလေးပႃး တႄႇတေႃႈလဵဝ်ၼႆႉ ပဵၼ်ပဵတ်ႉၸေးငႃးပႃးယဝ်ႉၼႆ။ ၼႂ်း တေလႆႈမီးႁႃႈမဵဝ်း ၸင်ႇၵွႆႈတဵမ်ထူၼ်ႈၼႆၶႃႈဝႃႈ မိူင်းထႆးၼႆႉ ၶဝ်ဝႃႈၸိူင်ႉၼၼ်။ ၵေႃႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉႁဝ်းၶဝ်ၵေႃႈ ဢမ်ႇဝႃႈပီႈၼွင်ႉတႆး ဢမ်ႇဝႃႈပီႈၼွင်ႉၸၢဝ်းၶိူဝ်းၼႂ်းမိူင်းတႆးႁဝ်း ႁဝ်းၵေႃႈႁၵ်ႉၵၼ် မိူၼ်ပီႈမိူၼ်ၼွင်ႉၼေႃႈ။ ပေႃးဝႃႈမီးၽူင်းၼႆၵေႃႈ ၸႂ်ႉၼမ်ႇပၢတ်ႈၽူင်းဢၼ်လီမၼ်းၼႃႇ ၸႂ်ႉဢၼ်လီမၼ်း ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈဢႃႇယုယိုၼ်းယၢဝ်း ႁႂ်ႈလွတ်ႈၽေးၼႃႇ။ ပေႃးတေမီးၵေႃႈ ႁႂ်ႈမီးဢၼ်လီ ပေႃးဢမ်ႇလီၵေႃႈ ယႃႇပေႁႂ်ႈမီး မၼ်းသုၵ်ႉသၵ်ႉ။ မိူၼ်ၼင်ႇ ႁဝ်းမီးလုၵ်ႈလၢင်းၼႆၵေႃႈ ႁႂ်ႈပဵၼ်လုၵ်ႈလီလၢင်းလီ ပေႃႈမႄႈၵေႃႈလႆႈၵတ်းယဵၼ် မၼ်းတေၸွႆႈပေႃႈမႄႈႁဵတ်းၵၢၼ်။ ပေႃးမီးလုၵ်ႈလၢင်းဢမ်ႇလီၼႆၵေႃႈ ပၼ်တုၵ်ႉၶပေႃႈမႄႈ ပၼ်တၢင်းႁိူဝ်ႉၸႂ်ပေႃႈမႄႈ ပၼ်တၢင်းယၢပ်ႇပေႃႈမႄႈ မိူၼ်ၵၼ်ၶႃႈဝႃႈ။ ပေႃးမီးၽူင်းၼႆ ၽူင်းလီၼႆ တေၸွႆႈႁဝ်းၶႃႈ လွင်ႈယူႇလီၵိၼ်ဝၢၼ် လွင်ႈၵႃႉမျၢတ်ႈၶၢႆမၢၼ် လွင်ႈၶိုၼ်ႈယႂ်ႇမႂ်ႇသုင် လွင်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ လွင်ႈၵၢၼ်မၢၵ်ႈမီးလီ လွင်ႈယူႇလီၵေႃႈလီ လွင်ႈလၢတ်ႈလွင်ႈဢုပ်ႇၵေႃႈလီ ပိင်ႇၺႃႇၵေႃႈလီၼႆႉ မၼ်းယူႇတီႈၼမ်ႇပၢတ်ႈၽူင်းၼႆၶႃႈ။ ၼမ်ႇပၢတ်ႈၽူင်းၼႆႉ ပိူၼ်ႈတူၺ်းပၼ်ၵူႈၵေႃႉၵူႈမိူင်းၶႃႈ။ မိူင်းဢင်းၵိတ်ႉဝႃႈ မိူင်းၶႄႇဝႃႈ မိူင်းၵျႃႇပၢၼ်ႇဝႃႈ မိူင်းႁွင်ႇၵွင်ႇ ဢိၼ်ႇတူဝ်ႇၼီးသျႃး မႃႇလေးသျႃး မိူင်းသိင်ႇၵႃႇပူဝ်ႇ မိူင်းၵျႃႇမၼီႇၼႃႇ ဢီႈသင်ၵေႃႈ ၶွမ်ႇၼႆႉ ပိူၼ်ႈႁွင်ႉၵေႃႈ ၶွမ်ႇၼႆႉ ၵမ်ႇပူးၶျႃးၼႃႇ မိူင်းၵမ်ႇပူးၶျႃးၼႆႉ ပိူၼ်ႈၵေႃႈတူၺ်းၼႃႇ ပိူၼ်ႈၵေႃႈတူၺ်းၵၼ်ၵူႈမိူင်းမိူင်းဢႃႉ မိူင်းၽႂ်ၵေႃႈ ပိူၼ်ႈၵေႃႈတူၺ်းၵၼ်ဢႃႉ ၼမ်ႇပၢတ်ႈၽူင်းၼႆႉၼႃႇ။ ပေႃးပဵၼ်ၵူၼ်းတႄႉၵူၼ်းဝႃႈ ပေႃးပဵၼ်ၵူၼ်းဢၼ်တေလၵ်းလႅမ်သႅမ်ၵႃႈ ၵူၼ်းဢၼ်တေ ပဵၼ်ၵူၼ်း ပေႃးပဵၼ်ၵူၼ်းၼႆၵႃႈၼႃႇ ၶဝ်ၵေႃႈတူၺ်းၵၼ်ၵူႈၵေႃႉၶႃႈ။ ၵမ်ႈၽွင်ႈၼႆႉ တူဝ်ၶဝ်ပဵၼ်ၵူၼ်း ၸႂ်ၶဝ်ပဵၼ်သတ်းၼႃႇ ၵၼ်တေႃႇတေႃႇၶႃႈၼေႃႈ။ ၵမ်ႈၽွင်ႈၼႆႉ ပိူၼ်ႈဝႃႈၸိူင်ႉၼၼ်ၼႃႇ တူဝ်ၶဝ်ၼႆႉ ၵမ်ႈၽွင်ႈၼႆႉ ဢဝ်ၼႂ်းၵွၵ်းၼႃႇ ၵမ်ႈၽွင်ႈၼႆႉ တူဝ်ၶဝ်ၼႆႉပဵၼ်ၵူၼ်း ၸႂ်ၶဝ်ပဵၼ်သတ်း ၸိူင်ႉၼၼ်ၼၼ်ႉၵေႃႈ ၶဝ်တႄႉ ၶဝ်ဢမ်ႇသူၼ်ၸႂ်ႁၢင်ႈဢႃႈ ၵူၼ်းၸိူင်ႉၼၼ်ၼႃႇ။ လီၵေႃႈၶဝ်ဢမ်ႇသူၼ်ၸႂ် ႁၢႆႉၵေႃႈၶဝ်ဢမ်ႇသူၼ်ၸႂ် ၽႂ်ဝႃႈႁိုဝ်ၵေႃႈၶဝ်ဢမ်ႇထွမ်ႇ ၽႂ်ဝႃႈႁိုဝ်ၵေႃႈၶဝ်ဢမ်ႇႁဵတ်းၸွမ်းၼႃႇ ၵမ်ႈၽွင်ႈၼႃႇ။ ၵူၺ်းၵႃႈ ပေႃးပဵၼ်ၵူၼ်းလီၼႃႇ ၵူၼ်းလီဢၼ်ဝႃႈၼၼ်ႉ ႁႂ်ႈၵၢၼ်လီၵုသူဝ်ႇၵေႃႈမေႃႁဵတ်း ၵုင်ႇၵျေးၸူးပေႃႈမႄႈဢၼ်ဝႃႈၵေႃႈႁူႉ မေႃႁၵ်ႉတူဝ်ႁၵ်ႉၸႂ် မေႃႁၵ်ႉတူဝ်ႁၵ်ႉၸႂ်ၸဝ်ႈၵဝ်ႇ လွင်ႈယူႇလွင်ႈၵိၼ်ၸဝ်ႈၵဝ်ႇၵေႃႈႁႂ်ႈၶႅမ်ႉ ပၢႆးယူႇလီၸဝ်ႈၵဝ်ႇၵေႃႈႁႂ်ႈၶႅမ်ႉ ၼႃႈႁိူၼ်းၸဝ်ႈၵဝ်ႇၵေႃႈႁႂ်ႈၶႅမ်ႉ ၵၢၼ်မၢၵ်ႈမီးၸဝ်ႈၵဝ်ႇၵေႃႈႁႂ်ႈၶႅမ်ႉၼႃႇ မေႃႁၵ်ႉတူဝ်ၸဝ်ႈၵဝ်ႇၼႃႇ။ ပေႃးၵူၼ်းဢၼ်မေႃႁၵ်ႉတူဝ်ၸဝ်ႈၵဝ်ႇ ပေႃးၼႆတႄႉ မၼ်းတူၺ်းၵူႈၵေႃႉၶႃႈ။ ၵူၼ်းႁဝ်းၶႃႈၼႆႉ ပေႃးတေပဵၼ်ၵူၼ်းၵျႃႉၼႆႉ လူဝ်ႇလႆႈမေႃႁၵ်ႉတူဝ်ၸဝ်ႈၵဝ်ႇဢွၼ်တၢင်း လူဝ်ႇလႆႈမေႃတူၺ်းတူဝ်ၸဝ်ႈၵဝ်ႇဢွၼ်တၢင်း လူဝ်ႇလႆႈမေႃလုမ်းလႃးတူဝ်ၸဝ်ႈၵဝ်ႇဢွၼ်တၢင်း လူဝ်ႇလႆႈတူၺ်းလွင်ႈယူႇလွင်ႈၵိၼ် လွင်ႈႁဵတ်းလွင်ႈသၢင်ႈ လွင်ႈၼုင်ႈလွင်ႈဝႆ လွင်ႈၵႂႃႇလွင်ႈပႆ လွင်ႈႁဵတ်းလွင်ႈတူင်ႉၼိုင် တူဝ်ၸဝ်ႈၵဝ်ႇၼႆႉ လူဝ်ႇတူၺ်းၶိုၼ်းတူဝ်ၸဝ်ႈၵဝ်ႇ ႁႂ်ႈႁူႉၸၵ်းတူဝ်ၸဝ်ႈၵဝ်ႇ ၼမ်ႇပၢတ်ႈၼိုင်ႈ။ ပေႃးႁူႉၸၵ်းတူဝ်ၸဝ်ႈၵဝ်ႇယဝ်ႉ ၸင်ႇၵွႆႈၸွႆႈပိူၼ်ႈလႆႈ ၸင်ႇၵွႆႈၸၢင်ႈၸွႆႈပိူၼ်ႈလႆႈ။ ပေႃးတူဝ်ၸဝ်ႈၵဝ်ႇယင်းဢမ်ႇမေႃႁၵ်ႉ သမ်ႉဝႃႈၵႂႃႇႁၵ်ႉပိူၼ်ႈၼႆတႄႉ ၽႂ်ယုမ်ႇၵေႃႈမၼ်းငိူဝ်ႈၵူၺ်း ၽႂ်ယုမ်ႇၵေႃႈမၼ်းငိူဝ်ႈၵူၺ်း။ ပေႃးတူဝ်ၸဝ်ႈၵဝ်ႇယင်းဢမ်ႇႁၵ်ႉ သမ်ႉၵႂႃႇႁၵ်ႉပိူၼ်ႈၼႆ မၼ်းဢမ်ႇၸႂ်ႈမဵဝ်းမၼ်း။ မၼ်းလူဝ်ႇလႆႈႁၵ်ႉတူဝ်ၸဝ်ႈၵဝ်ႇ ထီႉၼိုင်ႈၶႃႈ။ လူဝ်ႇလုမ်းလႃးတူဝ်ၸဝ်ႈၵဝ်ႇ လွင်ႈယူႇလွင်ႈၵိၼ် လွင်ႈႁဵတ်းလွင်ႈသၢင်ႈ လွင်ႈၶိုင်လွင်ႈပွင် ၵူႈသမ်ႇသႅၼ်းပိူင်ၼႆႉ လူဝ်ႇတူၺ်းတူဝ်ၸဝ်ႈၵဝ်ႇ။ ထီႉၼိုင်ႈၼႆႉ ႁူႉၸၵ်းတူဝ်ၸဝ်ႈၵဝ်ႇၵွၼ်ႇ။ ပေႃးႁူႉၸၵ်းတူဝ်ၸဝ်ႈၵဝ်ႇလီလီယဝ်ႉၼႆ ၵႂႃႇၸွႆႈၽႂ်ၵေႃႈ ပိူၼ်ႈၵေႃႈတေဝႃႈ ဢိူဝ်ႈ တူၺ်းလႄႈ ပိူၼ်ႈၼႆႉ ပိူၼ်ႈပဵၼ်ၵူၼ်းမီးပၵ်းပိူင် မီးၸီးၵၢၼ်လီ မီးပၵ်းပိူင်လီ ပိူၼ်ႈပဵၼ်ၵူၼ်းမီးပိင်ႇၺႃႇ မီးတၢင်းႁူႉ ၼႃႇ တေၸဵမ်ၸိူဝ်းၼႆႉၵႂႃႇ ပိူၼ်ႈၵေႃႈတူၺ်းႁဝ်းဢွၼ်တၢင်းဢႃႈ။ ပေႃးတူဝ်ႁဝ်းသမ်ႉဢမ်ႇလုမ်းလႃး တူဝ်ႁဝ်းသမ်ႉဢမ်ႇတူၺ်းၶိုၼ်း ႁဝ်းၵေႃႈၸၵ်းၵႂႃႇ ၶႂ်ႈၵႂႃႇလုမ်းလႃးပိူၼ်ႈၼႆ ဢၼ်ၼၼ်ႉ ၽႂ်ယုမ်ႇၵေႃႈ မၼ်းၽိတ်းၵႂႃႇၼႃႇ။ 06337347116 ဢၼ်ၼႆႉ ႁႃမႂ်ႇၼႃႇ။ 0944048821 ဢၼ်ၼႆႉ ႁႃမႂ်ႇၶႃႈ။ 0657528828 ဢၼ်ၼႆႉ ၸႂ်ႉလႆႈၶႃႈ။ 0809366935 ဢၼ်ၼႆႉ ၸႂ်ႉလႆႈၶႃႈ။ 0655422795 ဢၼ်ၼႆႉ ႁႃမႂ်ႇၶႃႈၼႃႇ။ 0814959065 ၼႃႇ ဢၼ်ၼႆႉ ႁႃမႂ်ႇၶႃႈ။ တူဝ်ၼပ်ႉ ဢၼ်တီႈဢမ်ႇလီၼႆႉ မီးႁူၵ်းၵူႈၼႃႇ။ ႁႂ်ႈယႃႇပေၺႃးၼၼ်ႉ ပေႃးၵႂႃႇသိုဝ်ႉမႂ်ႇၼႆၵေႃႈ ထၢမ်ၶဝ်ႈမႃးၼႃႇ ထူဝ်းထၢမ်ၶဝ်ႈမႃး။ ပေႃးဢမ်ႇၼၼ်ၵေႃႈ တႅမ်ႈမႃးထၢမ်ဝႃႈ ဢၼ်လႂ်ဢႃႈ တီႈပိူၼ်ႈဢမ်ႇၸႂ်ႉၼႆၵေႃႈလႆႈ တေလၢတ်ႈပၼ်။ ပေႃးဢမ်ႇၼၼ် ႁႂ်ႈလုင်းသြႃႇသိုဝ်ႉပၼ်ၵေႃႈလႆႈ။ လုင်းသြႃႇၵေႃႈ သိုဝ်ႉပၼ်ပိူၼ်ႈၵူႈဝၼ်းဢႃႈ။ ပေႃးဝႃႈ ၵမ်ႈၽွင်ႈယူႇတွင်ႇၵျီး ပိူၼ်ႈၵေႃႈပိုတ်ႇ ပိူၼ်ႈပိုတ်ႇ ၵႂၢမ်းတႆးၼႆႉ ပိူၼ်ႈဝႃႈ မၢတ်ႇၸိၼ်ႇၵျႃႇၼႆႁႃႉ ၼႃႇ မၢတ်ႇၸိၼ်ႇၵျႃႇၼႆႁႃႉ ပိူၼ်ႈဝႃႈ ၵႂၢမ်းတႆးၼႆႉ ပိူၼ်ႈပိုတ်ႇထႅဝ်ၵေႃႈ ႁၼ်ၼႃႈၵၼ်ၼၼ်ႉၼႃႇ။ ၶဝ်ႁွင်ႉ မၢတ်ႇၸိၼ်ႇၵျႃႇၼႆ ဢမ်ႇၸႂ်ႈ။ ပွၵ်ႈတၢင်းထႆးတႄႉ ႁွင်ႉ မႅတ်ႉသဵၼ်ႇၵျႃႇၼႆၼႃႇ။ မိူင်းထႆးၶဝ် မႅတ်ႉသဵၼ်ႇၵျႃႇၼႃႇ ၼႃႇ ႁၢင်ႈဝႃႈ ႁွင်ႉမၢတ်ႇၸိၼ်ႇၵျႃႇ မိူင်းတႆးၼႆႉၼႃႇ မၼ်းၵႂႃႇၸွမ်းသဵင်မၢၼ်ႈၼႃႇ မၢတ်ႇၸိၼ်ႇၵျႃႇၼၼ်ႉၼႃႇ။ ၶဝ်ၵေႃႈဝႃႈ လိူၵ်ႈပၼ်ႁဝ်းဝႆႉ လုင်းသြႃႇ ႁဝ်းမႃးထိုင်လၢၼ်ႉယဝ်ႉဢႃႈ ၼႆ ၶဝ်ၵေႃႈထၢႆႇထၢတ်ႈပုင်သူင်ႇမႃး ၼိုင်ႈၵမ်းႁႃႈဢၼ် ႁႃႈဢၼ် ၼိုင်ႈၵမ်းၼႆႉ ႁႃႈဢၼ် ႁႃႈဢၼ် လုင်းသြႃႇၵေႃႈလိူၵ်ႈပၼ်ၶဝ် ဢိူဝ်ႈ ဢဝ်ၼႆႉလီ ဢဝ်ၼႆႉလီၼႆ ဢူဝ်ႈ ပိူၼ်ႈလႆႈသိုဝ်ႉဢၼ်လီၼႃႇ။ ၵူႈဝဵင်း ၵူႈဝဵင်းဢႃႈ မီးၵူႈဝဵင်းၼႃႇ မိူင်းတႆးႁဝ်းၼႃႇ။ ပေႃးဝႃႈ မိူင်းတႆးၼႆႉ ၵႂၢင်ႈၼႃႇ။ 0945578968 ဢၼ်ၼႆႉလီဢႃႈ။ ၸၢႆးၸူဝ်းမိၼ်း ဢၼ်ၼႆႉ ဢၢၼ်ႇလႆႈၵူၺ်း ၽွၼ်းၼႆႉ။ မႅဝ်းဢႃႈ မႅဝ်းၵိၼ်ဢႃႈ ႁႃႉ ဢေႃႈ မၼ်းပႆႇမႃးယူႇ ဢေႃႈ ၵမ်းတေမႃး။ 0926847867 ဢၼ်ၼႆႉ ႁႃမႂ်ႇၼႃႇ။ ဢၼ်ၽွၼ်းၼႆႉ ပဵၼ်ၽွၼ်းၸေႃႇၵီႇယဝ်ႉ၊ ပေႃးၸေႃႇၵီႇတႄႉ ဢၢၼ်ႇလႆႈၵူၺ်းၼႃႇ။ 0654695966 ဢၼ်ၼႆႉလီဢႃႈ၊ ဢၼ်ၼႆႉလီၵူႈတူဝ်ၶႃႈ။ 6556 ပဵၼ်သထေးၼႃႇ၊ 5445 ပဵၼ်ၵူၼ်းမီးပိင်ႇၺႃႇ၊ ပဵၼ်ၵူၼ်းမီးသတိပိင်ႇၺႃႇ ၺၢၼ်ႇပိင်ႇၺႃႇ တူဝ်တွၼ်းၼႃႇ 54 45 ယဝ်ႉၵေႃႈ ပဵၼ်ၵူၼ်းဢၼ်တီႈမေႃဢုပ်ႇမေႃလၢတ်ႈ မေႃသင်ႇမေႃသွၼ်ပိူၼ်ႈ။ 46 64 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 69 96 ပဵၼ်ၵူၼ်းမီးငိုၼ်းတႃႇသေႇ။ 95 59 ႁဵတ်းၵၢၼ်လီၵုသူဝ်ႇ တႃႇၼတၢင်းလူႇ လႆႈလူႇလႆႈတၢၼ်း လႆႈဝႆႈၽြႃး လႆႈၼင်ႈသမႃႇထိ လႆႈၼပ်ႉမၢၵ်ႇ ႁဵတ်းၵၢၼ်သင်ၵေႃႈယဝ်ႉ ပေႃးပဵၼ်ၵၢၼ်တၢင်းလီၼႆႉ ဢၵျူဝ်းႁၼ်ၵမ်းလဵဝ်ၼႆၶႃႈဝႃႈ 59 95 ၼႆႉ။ 96 69 ဢၼ်ၼႆႉ လႆႈငိုၼ်းလီတႄႉ လႆႈငိုၼ်းလီတႃႇသေႇၶႃႈ။ ဢၼ်ၼႆႉ လီယဝ်ႉၶႃႈၼႃႇ လီၵူႈတူဝ်ၶႃႈ။ 094 628 9252 ဢၼ်ၼႆႉလီဢႃႈ။ 94 ၼႆႉ 94 49 ၼႆႉ ပဵၼ်ၵူၼ်းလႅတ်းၼႃႇ ဢွၵ်းဢေႃလႅတ်း ၺၢၼ်ႇလႅတ်း ပိင်ႇၺႃႇလႅတ်းၼႃႇ 94 ၼႆႉ။ ပေႃးပဵၼ် 945 ၼႆႉ ၶႅၼ်းလီတိူဝ်ႉပိူၼ်ႈဢႃႈ။ 954 945 ၼႆႉ ၶႅၼ်းလီလိူဝ်ၼႆႉ။ 46 64 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 62 26 လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း။ 28 82 မီးငိုၼ်းၵွၼ်ႈယႂ်ႇ။ 89 98 မီးဢမ်းၼၢတ်ႈ မီးပႃႇရမီႇ။ 92 29 ပဵၼ်ၵူၼ်းဝူၼ်ႉၶႅမ်ႉ ၸဵၼ်းၸႃးၶႅမ်ႉ။ 25 52 ပဵၼ်ၵူၼ်းမီးတၢင်းႁူႉပိင်ႇၺႃႇ ပဵၼ်ၵူၼ်းႁႃႁွမ်တၢင်းႁူႉပိင်ႇၺႃႇလႆႈလီၼႃႇ။ မီးယဝ်ႉၵေႃႈမီးထႅင်ႈ ႁူႉယဝ်ႉၵေႃႈႁူႉထႅင်ႈ ႁၼ်ယဝ်ႉၵေႃႈႁၼ်ထႅင်ႈ မေႃယဝ်ႉၵေႃႈမေႃထႅင်ႈ လၵ်းယဝ်ႉၵေႃႈလၵ်းထႅင်ႈ လၵ်းလႅမ်ယဝ်ႉၵေႃႈလၵ်းလႅမ်ထႅင်ႈ မၢၵ်ႈမီးယဝ်ႉၵေႃႈမၢၵ်ႈမီးထႅင်ႈၼႃႇ။ ပိူၼ်ႈဝႃႈ မၼ်း 52 25 ၼႆႉၼႃႇ မၼ်းပႆႇယဝ်ႉ မီးယဝ်ႉၵေႃႈႁႃထႅင်ႈၼႃႇ။ ဢၼ်ၼႆႉၵေႃႈ ပွင်ႇဝၢင်းလီယူႇ လွင်ႈပိင်ႇၺႃႇ ပေႃးဝႃႈ တူဝ်သွင်ၵေႃႈပဵၼ်သေႃးမၵျူဝ်ႇ တူဝ်ႁႃႈၵေႃႈပဵၼ်သေႃးမၵျူဝ်ႇၼႃႇ မၼ်းပဵၼ်သေႃးမၼင်ႇၵၼ်။ ၵူၺ်းၵႃႈ ဢၼ်တီႈမၼ်းဢမ်ႇမႅၼ်ႈၵၼ်ၼႆႉ ပိူၼ်ႈႁွင်ႉဝႃႈ ဢူးၺူဝ်ႇၶေႇမႃႇ သုတႃႇဝေႇလီႇ ယၢၼ်ႇပီႇပီႇ မၼ်းပဵၼ်ၶေႇမႃႇ ၶေႇမႃႇၼႆႉပဵၼ်ယၢၼ်ႇသူႇၵၼ် မိူၼ်ၸိူင်ႉၼင်ႇ ၶဝ်ဢမ်ႇဢဝ်ၶဝ်ႈမႃးၼႂ်း တူဝ်ၼပ်ႉမင်ႇၵလႃႇၼႃႇ ၶဝ်ဢမ်ႇၶဝ်ႈပႃးၼႂ်းမင်ႇၵလႃႇ။ တူဝ်ၼပ်ႉမင်ႇၵလႃႇၼႆႉ တေပဵၼ်တူဝ်ၼပ်ႉဢၼ်တီႈဢမ်ႇၸႂ်ႈယၢၼ်ႇသူႇၵၼ်ၼႃႇ။ ပေႃးပဵၼ်ယၢၼ်ႇသူႇၵၼ် မိူၼ်ၸိူင်ႉၼင်ႇ 62 26၊ 48 84၊ 25 52၊ 67 76 ၸိူဝ်းၼႆႉပဵၼ်တူဝ်ၼပ်ႉ တီႈဢၼ်မၼ်းဢမ်ႇမႅၼ်ႈၵၼ် ၶဝ်ၵေႃႈဢမ်ႇဢဝ် ၼႂ်းတူဝ်ၼပ်ႉမင်ႇၵလႃႇလႆႈ ၶဝ်ဢမ်ႇဢဝ်ၶဝ်ဝႆႉ မၼ်းဢမ်ႇပႃးဝႆႉၼႃႇ။ 096 750 14249 ဢၼ်ၼႆႉႁႃမႂ်ႇၶႃႈ ႁႃမႂ်ႇၼႃႇ မွၵ်ႇၵွၼ်တႆးၼႃႇၶႃႈ ႁႃမႂ်ႇၼႃႇ ႁႃမႂ်ႇၶႃႈ။ ပေႃးဝႃႈမီး 67 ၼႃႇ 67 ၼႆႉ ပိူၼ်ႈၸႂ်ႉၶႃႈ။ 098 899 46669 ဢၼ်ၼႆႉၶႅမ်ႉဢႃႈ ၶႅမ်ႉတႄႉတႄႉၶႃႈ။ 98 89 မီးဢမ်းၼၢတ်ႈ မီးပႃႇရမီႇၼႃႇ။ 89 98 မီးဢမ်းၼၢတ်ႈ မီးပႃႇရမီႇ။ 88 ပဵၼ်ၵူၼ်းလၵ်းလႅမ်လႅတ်းသႅဝ်း ဢမ်ႇၵူဝ်ၽႂ်။ 99 ပဵၼ်ၵူၼ်းၵျူဝ်ႇၶႅင် ၵျူဝ်ႇလီ။ 994 မဵဝ်းထွတ်ႈမဵဝ်းမျၢတ်ႈ မုင်းၶိင်း ပႂ်ႉပႃးတႃႇသေႇ။ 46 64 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 66 ပဵၼ်ၵူၼ်းတူဝ်ၵျေႃႇၸႂ်ၵျေႃႇ တၢင်းလၢတ်ႈၵေႃႈမေႃ မေႃဢုပ်ႇမေႃပႅၵ်ႇမေႃလၢတ်ႈ ယုမ်ႉယုမ်ႉၶူဝ်ၶူဝ် တၢင်းၵိၼ်ၵေႃႈမေႃလိူၵ်ႈၵိၼ်ဢၼ်ဝၢၼ်ၼႃႇ 66 ၼၼ်ႉၼႃႇ။ 69 လႆႈငိုၼ်းလီၶႃႈ 69 96 လႆႈငိုၼ်းလီ ဢၼ်ၼႆႉလီယဝ်ႉၶႃႈ။ 088 66 564 425 ဢၼ်ၼႆႉၵေႃႈလီယဝ်ႉၶႃႈ။ 061 939 8423 ဢၼ်ၼႆႉၵေႃႈလီၶႃႈ။ 082 876 8986 ဢၼ်ၼႆႉႁႃမႂ်ႇၶႃႈ။ 089 457 5072 ဢၼ်ၼႆႉႁႃမႂ်ႇၶႃႈ။ ပေႃးၶႂ်ႈပဵၼ်ၵူၼ်းမေႃဢုပ်ႇမေႃပႅၵ်ႇ ပေႃးၶႂ်ႈပဵၼ်ၵူၼ်းမေႃဢုပ်ႇမေႃပႅၵ်ႇ ႁႂ်ႈပိူၼ်ႈယုမ်ႉ ႁႂ်ႈပိူၼ်ႈၶူဝ် ပေႃးပိူၼ်ႈလႆႈႁဵတ်းၵေႃႉ ႁဝ်းၵေႃႈသမ်ႉမီးတၢင်းၵျေႃႇၸႂ်သိူဝ်းၸႂ် ပိူၼ်ႈၼႆ မၢႆၽူင်းသူၸဝ်ႈၼႆႉ ႁႂ်ႈမီး 4664 ဢမ်ႇၼၼ်ၵေႃႈ 6666 ဢမ်ႇၼၼ်ၵေႃႈ 546645 ဢမ်ႇၼၼ်ၵေႃႈ 6 သွင်တူဝ် 6 သၢမ်တူဝ် ၸိူင်ႉၼႆ။ ပေႃးမီးတူဝ်ၼပ်ႉၸိူင်ႉၼႆ မႃးပဵၼ်မၢႆၽူင်း ပေႃးၼႆ ပၼ်ၼင်ႇၵၼ်လႄႈၵေႃႈ ပိူၼ်ႈတေယုမ်ႉယုမ်ႉၶူဝ်ၶူဝ် ပႂ်ႉထွမ်ႇႁဝ်းလၢတ်ႈ ၵွပ်ႈပိူဝ်ႈႁဝ်းတေဝူၼ်ႉလႆႈ လွင်ႈလၢတ်ႈသေ ႁဵတ်းႁႂ်ႈပိူၼ်ႈယုမ်ႉၶူဝ်ၸွမ်းႁဝ်း မီးတၢင်းၵျေႃႇၸႂ်သိူဝ်းၸႂ်။ ဢၼ်ပိူၼ်ႈဝႃႈၵူၼ်းပႅၵ်ႈ ဢၼ်ဝႃႈၼၼ်ႉၼႃႇ ၵူၼ်းပႅၵ်ႈ မေႃဢုပ်ႇ မေႃလၢတ်ႈ မေႃပႅၵ်ႈ မေႃယုမ်ႉ မေႃၶူဝ် မေႃပႃးပိူၼ်ႈသိူဝ်းၼူဝ် မေႃႁဵတ်းႁႂ်ႈပိူၼ်ႈသိူဝ်းၼူဝ် ယူႇမူၼ်ႈၼႃႇ ယူႇၵျေႃႇ ယူႇမူၼ်ႈ ယူႇသိူဝ်းၼႃႇ။ ပေႃးလႆႈႁဵတ်းၵေႃႉႁဝ်းၼႆႉတႄႉ သမ်ႉပေႃးလိုမ်းတၢင်းမိူဝ်း ပေႃးၵူၼ်းမီးတူဝ်ၼပ်ႉၸိူင်ႉၼႆၼႆႉၼႃႇ ၵေႃႈတႃႇတူဝ်ၽႂ်လႂ်ၶႂ်ႈပဵၼ်ၵူၼ်းမေႃၵျေႃႇၵေႃႈ လူဝ်ႇမီး 66 ၼႃႇ 66 ဢမ်ႇၼၼ်ၵေႃႈ 4664 ၼႃႇ ယႃႇပေလိုမ်း။ 0894575072 ဢၼ်ၼႆႉႁႃမႂ်ႇၵႃႈ။ 0627549364 ဢၼ်ၼႆႉၸႂ်ႉလႆႈၶႃႈ။ ထႅင်ႈ 10 မိၼိတ်ႉၵွၼ်ႇ လၢတ်ႈထႅင်ႈ 10 မိၼိတ်ႉၵွၼ်ႇၼႃႇ။ 0916668287 ဢၼ်ၼႆႉၶႅမ်ႉမႃးၼႆႉ ဢေႇၵသႆး သုဝၼ်းၼႆဝႃႈ ၸိုဝ်ႈၵေႃႈၶႅမ်ႉၼႃႇ။ ဢၼ်ၼႆႉတႄႉ ပဵၼ်ၵူၼ်းမေႃၵျေႃႇ မေႃပျေႃႇၼႃႇ။ ပေႃးဝႃႈ 6 မီးသၢမ်တူဝ်ၼႃႇ 6668 ၵႃႈၼႆႉ ငိုၼ်းၵေႃႈမီး ပဵၼ်ၵူၼ်းမီးငိုၼ်း မီးငိုၼ်းတႃႇသေႇၼႃႇ 66 ၼႆႉၼႃႇ ငိုၼ်းၼႆႉမီးမႃးတႃႇသေႇ မီးၵိၼ်မီးၸႂ်ႉတႃႇသေႇ။ ၵႃႈၼႆႉ 2882 ၼႆႉသမ်ႉ လႆႈငိုၼ်းၵွၼ်ႈယႂ်ႇၼႃႇ 287 ၵေႃႈငိုၼ်းၵွၼ်ႈယႂ်ႇၼႃႇ။ မႂ်ႇသုင်ၶႃႈ 0806764837 ဢၼ်ၼႆႉႁႃမႂ်ႇၶႃႈ။ 0924466701 ႁႃမႂ်ႇၶႃႈ။ 0944614675 ႁႃမႂ်ႇၶႃႈ။ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ။ ဝၼ်းၼႆႉ ၵႃႇၾေႇၵေႃႈၵိၼ်ယဝ်ႉ ၼမ်ႉမၢၵ်ႇၽႃးၵေႃႈၵိၼ်ယဝ်ႉ တိုၵ်ႉၶႂ်ႈၼွၼ်းဢေႃႈ။ မိူဝ်ႈၼႆႉလုၵ်ႉၸဝ်ႉၼႃႇ မိူဝ်ႈၼႆႉပဵၼ်ဝၼ်းထုၼ်းၼႃႇ ၵႃႈဝၼ်းၵမ်ႇၽႃႇထုၼ်းၼႃႇ ဝၼ်းၼႂ်းမိူင်းထႆးၼႆႉ ပိူၼ်ႈႁွင်ႉ လိူၼ်မႂ်ႇ 7 ၶမ်ႈ ဝၼ်းဢႅင်ႇၵႃႇ လိူၼ်မႂ်ႇ 7 ၶမ်ႈ ဝၼ်းဢႅင်ႇၵႃႇ ဝၼ်းၵမ်ႇၽႃႇထုၼ်း မိူဝ်ႈၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လုၵ်ႉၸဝ်ႉ လုၵ်ႉတႆႈတဵၼ်းပၼ် ဢၼ်ပေႃႈမႄႈပီႈၼွင်ႉ မႃးတၢင်ႇပုင်ႇသႃႇဝႆႉၼၼ်ႉ လုၵ်ႉတႆႈတဵၼ်းတႆႈဢၢင်းႁေ လုၵ်ႉဝႆႈၽြႃးႁေ လုၵ်ႉသႂ်ႇၸွင်ႈငိုၼ်းၸွင်ႈၶမ်းႁေၼႃႇ ၵႂႃႇပွႆးသၢင်ႇလွင်း ပိူၼ်ႈႁဵတ်းၸွင်ႈၶမ်း ၸွင်ႈငိုၼ်း ၸၵ်းၸႃႇငိုၼ်း ၸၵ်းၸႃႇၶမ်းၶၢႆ ယဝ်ႉၵေႃႈ ပိူၼ်ႈမႃးၶၢႆပႄးၵတူဝ်းၼႃႇ ထူဝ်ႇပႄးၵတူဝ်း ၼႆႉၵေႃႈ သိုဝ်ႉမႃးသႂ်ႇမိူဝ်ႈၼႆႉ။ ပႄးၵတူဝ်းၼႆႉ သႂ်ႇပွၵ်ႈလဵဝ်ၵၼ်ၼႆႉ ႁွမ်လႆႈ 3 ပီၼႃႇ။ လုင်းသြႃႇသိုဝ်ႉဝႆႉ ဢၼ်ၵဝ်ႇၵဝ်ႇၼႆႉ လႆႈ 3 ပီဢႃႉ ဢမ်ႇၸုၼ်ႉႁႂ်ႈပွၵ်ႈ သႂ်ႇထူင်ႁေၵေႃႈ တင်ႈဝႆႉ မၼ်းႁွမ်လီၼႃႇ ပႄးၵတူဝ်းၼႆႉ။ ၵႂၢမ်းတႆးဝႃႈႁၢင်ႈတႄႉ ဢမ်ႇႁူႉ ႁဝ်းၵေႃႈဝႃႈ ထၢမ်ၵူၼ်းၶၢႆ ပိူၼ်ႈႁွင်ႉႁႃႉ ပိူၼ်ႈႁွင်ႉထူဝ်ႇပႄးၵတူဝ်းၼႆ လုင်းသြႃႇ ထူဝ်ႇပႄးၵတူဝ်းၼႆႁႃႉၼႆ ထူဝ်ႇပႄးၵတူဝ်း မၼ်းႁွမ်ၼႃႇ လုင်းသြႃႇဝႃႈၼႆ ႁွမ်လႆႈ 3 ပီၼႆဝႃႈ။ ပေႃးဢမ်ႇပႆႇထိုင် 3 ပီ ဢမ်ႇပႆႇၸုၼ်ႉ ပေႃး 3 ပီလႆႈၸုၼ်ႉလႄႈ လုင်းသြႃႇၼႆ။ ၵႃႈၼႆႉ ပေႃးၸုၼ်ႉၵေႃႈ ယႃႇပေဢဝ်ပႅတ်ႈ ႁႂ်ႈၶိုၼ်းတမ်ၽွင်ၽွင်ၶႃႈၼႃႇ တမ်ၽွင်ၽွင်။ ပေႃးႁဝ်းတႆႈတဵၼ်းၵျူဝ်ႇ ဢဝ်သႂ်ႇၼႂ်းတဵၼ်းၵျူဝ်ႇ၊ ပေႃးတႆႈတဵၼ်းလၢပ်ႈ ဢဝ်သႂ်ႇၼႂ်းတဵၼ်းလၢပ်ႈ၊ ပေႃးတႆႈတဵၼ်းတႆႈဢၢင်းၼႆ ဢဝ်သႂ်ႇၼႂ်းတဵၼ်းတႆႈဢၢင်း ႁႂ်ႈတႆႈၶႃႈၼႃႇ။ မွၵ်ႇဢၼ်ႁဝ်းလူႇၽြႃးၼႆႉ ပႄးၵတူဝ်း မွၵ်ႇတေတဝႃႇၼႃႇ ပႄးၵတူဝ်းႁေ မွၵ်ႇတေဝႃႇႁေၼႃႇ ပေႃးႁဝ်းလူႇၼႆႉ ယႃႇပေပႅတ်ႈ။ ဢၼ်ၼႆႉ သြႃႇတႆႈတဵၼ်းတႆႈဢၢင်းၵူႈၵေႃႉၼႃႇ ပေႃႈသြႃႇမႄႈသြႃႇ ၸိူဝ်းဢၼ်တႆႈတဵၼ်းတႆႈဢၢင်းၼၼ်ႉ ႁႂ်ႈႁဵတ်းၸိူင်ႉၼႆၶႃႈ မၼ်းလီၼႃႇ။ မွၵ်ႇဢၼ်ႁဝ်းလူႇၽြႃးပဵၼ်ၸဝ်ႈၼႆႉ မွၵ်ႇပႄးၵတူဝ်း မွၵ်ႇတေဝႃႇၼႆႉၼေႃႈ ပေႃးႁဝ်းလူႇၼႆ ယႃႇပေၸုၼ်ႉ ႁႂ်ႈၵဵပ်းဝႆႉ တၢၵ်ႇႁႅင်ႈႁႅင်ႈ ႁဝ်းၶိုၼ်းတမ်ၽွင်ၽွင် တမ်ၽွင်ၽွင် ပေႃးႁဝ်းတႆႈတဵၼ်းၼႆ ႁဝ်းဢဝ်သႂ်ႇၼႂ်းတဵၼ်းႁႂ်ႈတႆႈ တႆႈတဵၼ်းမဵဝ်းလႂ်ၵေႃႈယဝ်ႉ တႆႈတဵၼ်းၵျူဝ်ႇ တႆႈတဵၼ်းလၢပ်ႈ တႆႈတဵၼ်းငိုၼ်း တဵၼ်းၶမ်း တဵၼ်းၵႃႉ တဵၼ်းၶၢႆ တဵၼ်းမျွၵ်ႉၸတႃႇ တဵၼ်းသင်ၵေႃႈလႆႈ ဢဝ်သႂ်ႇၼႂ်းၼၼ်ႉ တိၵ်းတိၵ်းၶႃႈၼႆႉ။ ဢၼ်မုၼ်ၸဝ်ႈလူင် မုၼ်ၸဝ်ႈလူင်ႁဝ်းသင်ႇသွၼ်ဝႆႉ မိူဝ်ႈႁဝ်းပဵၼ်ၸဝ်ႈသၢင်ႇ မိူဝ်ႈႁဝ်းပဵၼ်ၸဝ်ႈသၢင်ႇၼႆႉ ပေႃးပိူၼ်ႈမႃးၶိုၼ်ႈၵျွင်းၼႆႉ ပိူၼ်ႈႁွင်ႉဝႃႈ မွၵ်ႇၶဝ်ႈဝႃႇၼႆႉ မွၵ်ႇၶဝ်ႈဝႃႇ မွၵ်ႇၶဝ်ႈဝႃႇၼႆႉ ပိူၼ်ႈပႅတ်ႈၶႃႈ မုၼ်ၸဝ်ႈၶဝ်ၵဵပ်းႁဵတ်းတၢၵ်ႇလႅတ်ႇႁႅင်ႈဝႆႉ ပေႃးႁႅင်ႈဢႃႈၼႆ သမ်ႉၶိုၼ်းတမ်ၽွင်ၽွင်ၶႃႈ။ ပေႃးတမ်ၽွင်ဢႃႈၼႆ တမ်ၽွင်ၽွင်ဢႃႈၼႆ ၶမ်ႈၽွင်ၵေႃႈ ဢဝ်ႁဵတ်းပၢၼ်းပွင်းၼႃႇ ၽြႃးပၢၼ်းပွင်း ၶမ်ႈၽွင်ၵေႃႈ ဢဝ်ႁဵတ်းပၢၼ်းပွင်း ပုၼ်ႈတႃႇတႆႈတဵၼ်းတႆႈဢၢင်း ၶမ်ႈၽွင်ၵေႃႈ ဢဝ်ႁဵတ်းပၢၼ်းပွင်း ပုၼ်ႈတႃႇႁဵတ်းယႃႈဢၢပ်ႇၼႃႇ ဢၢပ်ႇ ဢဝ်တမ်ၽွင်ၽွင် တမ်ၶျေႃးၶျေႃး ပေႃးဢၢပ်ႇၼမ်ႉၵေႃႈ ဢဝ်ၺွပ်းဢိၼ်းသႂ်ႇၼႂ်းၼမ်ႉႁႂ်ႈဢၢပ်ႇ ပိူၼ်ႈႁွင်ႉဝႃႈ ပၢၼ်းပွင်းႁဵတ်းယႃႈဢၢပ်ႇ။ ပေႃးပၢၼ်းပွင်းတႃႇတေသႂ်ႇၼႂ်းတဵၼ်းၵေႃႈ ၺွပ်းဢဝ်ဢိၼ်းမႃးသႂ်ႇၼႂ်းတဵၼ်းႁေၵေႃႈ တႆႈတဵၼ်းတႆႈဢၢင်း ပိူၼ်ႈႁွင်ႉဝႃႈ မွၵ်ႇၶဝ်ႈဝႃႇၼႆႉ။ မိူဝ်ႈႁဝ်းယူႇၵျွင်းၼႆႉ မုၼ်ၸဝ်ႈမုၼ်ၸၢင်းၶဝ် ပေႃးပဵၼ်မွၵ်ႇၶဝ်ႈဝႃႇၼႆႉ ၶဝ်ဢမ်ႇပႅတ်ႈႁေဢၢႆႈၼႃႇ မွၵ်ႇၶဝ်ႈဝႃႇၼႆႉ ၶဝ်ဢမ်ႇပႅတ်ႈ ၶဝ်ၵဵပ်းႁေၵေႃႈ တၢၵ်ႇႁႅင်ႈဝႆႉၶႃႈ။ ပေႃးတၢၵ်ႇႁႅင်ႈႁႅင်ႈ ႁႃး ၵမ်းၵွၼ်ႇ ၵမ်း ထၢႆႇထွတ်ႈသူတ်းယူႇၼႆႉ ၵိၼ်ၶဝ်ႈဢႃႈ ၵိၼ်ၶဝ်ႈဢႃႈ ၵိၼ်ၶဝ်ႈဢႃႈ။ လုၵ်ႈၸၢႆး မိူဝ်ႈၼႆႉ ဢမ်ႇလႆႈၵႂႃႇႁူၺ်း မိူဝ်ႈၽုၵ်ႈ လႆႈၵႂႃႇႁူင်းႁဵၼ်းဢႃႈ။ လွင်ႈမွၵ်ႇၶႃႈၼေႃႈ မိူဝ်ႈယူႇၵျွင်းၼႆႉ ပေႃးပဵၼ်ၸဝ်ႈသၢင်ႇၼႆႉ မွၵ်ႇၶဝ်ႈဝႃႇၼႆႉ ပိူၼ်ႈပႅတ်ႈႁႂ်ႈဢိတ်းၶႃႈ ပိူၼ်ႈၵဵပ်းႁႂ်ႈတၢၵ်ႇလႅတ်ႇဝႆႉ ၶိုၼ်းတမ်ၽွင်ႁေၵေႃႈ ႁဵတ်းပၢၼ်းပွင်း ဢၼ် ၶမ်ႈၽွင်ၵေႃႈ ဢဝ်ပၼ်ႁဵတ်းၽြႃးပၢၼ်းပွင်း ၶမ်ႈၽွင်ၵေႃႈ ဢဝ်ႁဵတ်းၶူဝ်းသွင်ႇမဵတ်ႉတႃႇ ၶမ်ႈၽွင်ၵေႃႈ ပေႃးတႆႈတဵၼ်းတႆႈဢၢင်းၵေႃႈ ဢဝ်သႂ်ႇၼႂ်းတဵၼ်းႁႂ်ႈတႆႈႁႂ်ႈၼႆႉ။ ဢၼ်ၼႆႉ ပေႃႈမႄႈပီႈၼွင်ႉၶဝ် ၸိူဝ်းပဵၼ်သြႃႇ ပေႃႈသြႃႇမႄႈသြႃႇ တႆႈတဵၼ်းတႆႈဢၢင်းၶဝ် တွင်းဝႆႉၵၼ်ၼႃႇ။ ယဝ်ႉၵေႃႈ မွၵ်ႇၶဝ်ႈဝႃႇၵေႃႈ ဢဝ်မႃး ပေႃးၵႂႃႇၵျွင်း ဢဝ်မႃးတၢၵ်ႇႁႅင်ႈႁႂ်ႈဝႆႉတမ်ၽွင် သႂ်ႇတဵၼ်းသႂ်ႇဢၢင်းႁႂ်ႈတႆႈ။ ယဝ်ႉၵေႃႈ ဢၼ်ႁဝ်းၶႃႈလူႇၽြႃးႁဝ်း ၵႃႈႁိူၼ်းႁဝ်း ၵူႈဝၼ်းၵူႈဝၼ်းၼႆႉ ႁဝ်းၶႃႈလူႇမွၵ်ႇတေဝႃႇၼေႃႈ မွၵ်ႇတေဝႃႇ ယဝ်ႉၵေႃႈ မွၵ်ႇပႄႉၵတူဝ်းၼႆႉၼႃႇ ၼႆႉႁဝ်းဢမ်ႇပႅတ်ႈ ပေႃးပဵၼ်မွၵ်ႇၸိူင်ႉၼႆၼႆႉ ၸိုဝ်ႈၵေႃႈလီၶႃႈလူး ပႄႉၵတူဝ်းၼႆႉၵေႃႈ ငိုၼ်းတူဝ်းၶမ်းတူဝ်းၶႃႈၼႃႇၼေႃႈ တူဝ်ငိုၼ်းတူဝ်ၶမ်းဢႃႈ ငိုၼ်းတူဝ်ၶမ်းတူဝ်ဢႃႈ။ ၵေႃႈမွၵ်ႇတေဝႃႇၼႆႉ တေဝႃႇၼႆႉပဵၼ်ဝႃႈၽီၶႃႈ မွၵ်ႇၽီၶႃႈၼႃႇ မွၵ်ႇတေဝႃႇၼႆႉၼႃႇ မၼ်းပဵၼ်မွၵ်ႇၽီ။ ၵူၼ်းထႆးၶဝ်ႁွင်ႉၵေႃႈ ႁွင်ႉမွၵ်ႇၽီၵႃႈဝႃႈ ၵူၼ်းထႆးၶဝ်ႁွင်ႉမွၵ်ႇတေတဝႃႇၼႆၶႃႈ တေတဝႃႇ တႄႇဝႃႈတႆးႁဝ်းႁွင်ႉမွၵ်ႇတေဝႃႇၼေႃႈ။ ဢၼ်ၼၼ်ႉ ပီႈၼွင်ႉၵုင်းထဵပ်ႈ သင်ႇဝႆႉ 09228661615 ဢၼ်ၼၼ်ႉၶႅမ်ႉဢႃႈ။ မွၵ်ႇၵွၼ်ႇတႆး 09269354297 ဢၼ်ၼၼ်ႉၶႅမ်ႉဢႃႈ ၶႅမ်ႉတႄႉတႄႉၶႃႈ။ 92 ၼႆႉ ပဵၼ်ၵူၼ်းမီးပၢႆးဝူၼ်ႉလီၶႃႈ။ 92 ၼႆႉ 2662 လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းၶႃႈ။ 6996 ၼႆႉ လႆႈငိုၼ်းလီၶႃႈ။ 93 39 ႁဵတ်းသင်ၵေႃႈ ပေႉပိူၼ်ႈ။ 35 53 မီးၵူၼ်းၸွႆႈတႃႇသေႇ ၵႂႃႇတၢင်းလႂ်ၵေႃႈ မီးၵူၼ်းၸွႆႈ မီးတပႄးလီ မီးပေႃးရိဝၢၼ်းလီ။ 35 53 ၼႆႉ မီးၵူၼ်းႁၵ်ႉ မီးၵူၼ်းၸွႆႈတႃႇသေႇၶႃႈ။ 35 54 45 ပဵၼ်ၵူၼ်းမီးပိင်ႇၺႃႇ တၢင်းႁူႉၼမ် တၢင်းႁၼ်ၵႂၢင်ႈ ပိင်ႇၺႃႇတူဝ်းတွၼ်းတႃႇသေႇ မေႃဢုပ်ႇမေႃလၢတ်ႈ မေႃသင်ႇသွၼ်ပိူၼ်ႈၶႃႈ။ 54 42 24 ပဵၼ်ၵူၼ်းမီးတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ငိုၼ်းၶမ်းလီ တၢင်းလၢတ်ႈလီ ဢၸုၼ်းလီ။ 29 ပဵၼ်ၵူၼ်းမီးပၢႆးဝူၼ်ႉလီ။ 97 79 ပဵၼ်ၵူၼ်းမီးသမႃႇထိၶႃႈ။ 97 79 ၼႆႉ 97 79 95 59 ဢၼ်ၼႆႉမီးသမႃႇထိ မီးသမႃႇထိ ဢၼ်မၼ်းၸႂ်ၼိမ်ၶႃႈ သတိပိင်ႇၺႃႇလီ ၸႂ်ၼိမ် ၸႂ်မၼ်ႈၵိုမ်းၼႃႇ။ 97 ၵေႃႈလႆႈ 95 ၵေႃႈလႆႈၶႃႈ ၼၼ်ႉၼႆႉ ၸႂ်ၼိမ်။ 0954546899 ဢၼ်ၼႆႉ ၶႅမ်ႉၵႃႈၶႃႈၼႆႉ။ 095 ႁဵတ်းသင်ၵေႃႈ လႆႈႁၼ်ဢၵျူဝ်းၵမ်းလဵဝ်ၶႃႈ။ 095 ၼႆႉၼႃႇ 95 59 ၼႆႉ ႁဵတ်းတၢင်းလီ လႆႈႁၼ်ဢၵျူဝ်းၵမ်းလဵဝ်။ ၵႃႈၼႆႉ မီးလၢပ်ႈၶႃႈ 95 ၼႆႉ။ 54 45 ပဵၼ်ၵူၼ်းမီးၸီးၵၢၼ်းလီ မီးပၵ်းပိူင်လီ မေႃဢုပ်ႇမေႃလၢတ်ႈ မေႃသင်ႇသွၼ်ပိူၼ်ႈ ပဵၼ်ၵူၼ်းမီးပိင်ႇၺႃႇ တၢင်းႁူႉတူဝ်းတွၼ်းတႃႇသေႇ။ 54 45 ၵၢၼ်မၢၵ်ႈမီးၵေႃႈ ၶိုၼ်ႈယႂ်ႇမႂ်ႇသုင် ၵၢၼ်ငၢၼ်းၵေႃႈ မၼ်ႈၵိုမ်း ၼႃႈႁိူၼ်းၵေႃႈ မၼ်ႈၵိုမ်း။ 4664 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 6886 လႆႈငိုၼ်းလီ။ 68 ၼႆႉ လီလိူဝ်ပိူၼ်ႈဢႃႈ။ 68 ၼႆႉ လႆႈငိုၼ်း ဢမ်ႇယဝ်ႉဢမ်ႇဝၢႆးၼႃႇ၊ လႆႈယဝ်ႉလႆႈထႅင်ႈ လႆႈယဝ်ႉလႆႈထႅင်ႈၶႃႈ 68 ၼႆႉ။ 8998 ပဵၼ်မီးပႃႇရမီႇ မီးဢမ်းၼၢတ်ႈၶႃႈ၊ ပဵၼ်ၶုၼ်ႁေႃၶမ်းပိူၼ်ႈ။ 8998 ပဵၼ်ၶုၼ်ႁေႃၶမ်း။ 99 ပဵၼ်ၵူၼ်းၵျူဝ်ႇၶႅင် ၵျူဝ်ႇလီ။ 0984312559 ဢၼ်ၼႆႉ ႁႃမႂ်ႇၼႃႇ။ 0626839340 ဢၼ်ၼႆႉ ႁႃမႂ်ႇၶႃႈ။ 0988032083 ဢၼ်ၼႆႉ ႁႃမႂ်ႇၶႃႈ။ မွၵ်ႇၵွၼ်ႇတႆးၼႆႉ ႁႃမႂ်ႇၼႃႇ ဢမ်ႇလီ။ ႁႃဢၼ်လီလီၸႂ်ႉၶႃႈ။ ပေႃးႁဝ်းမီး ၵေႃႈႁဝ်းလႆႈမီးဢၼ်လီလီၼႃႇ။ ပေႃးႁဝ်းၵိၼ် ႁဝ်းၵေႃႈလူဝ်ႇလႆႈၵိၼ်ဢၼ်လီလီမၼ်း၊ ပေႃးႁဝ်းႁဵတ်း ႁဝ်းၵေႃႈလူဝ်ႇႁဵတ်းဢၼ်လီလီမၼ်း၊ ပေႃးႁဝ်းလၢတ်ႈ ႁဝ်းၵေႃႈလူဝ်ႇလၢတ်ႈဢၼ်လီလီမၼ်းၼႃႇ။ မၼ်းတေမီးဢၵျူဝ်း မၼ်းတေမီးၽွၼ်းလီၶႃႈၼႃႇ။ ၽွၼ်းလီ မီးဢၵျူဝ်း မီးၽွၼ်းလီ လၢတ်ႈၸိူင်ႉႁိုဝ်ၵေႃႈ လႆႈၸိူင်ႉၼၼ်၊ ႁဵတ်းၸိူင်ႉႁိုဝ်ၵေႃႈ လႆႈၸိူင်ႉၼၼ်ၼႃႇ။ ၵွပ်ႈၼၼ်လႄႈ ႁဵတ်းၵေႃႈလူဝ်ႇႁဵတ်းလွင်ႈလီ၊ လၢတ်ႈၵေႃႈလူဝ်ႇလၢတ်ႈလွင်ႈလီ၊ ဝူၼ်ႉၵေႃႈလူဝ်ႇဝူၼ်ႉလွင်ႈလီ။ ၵူၼ်းႁဝ်းၶႃႈ သင်ဝႃႈလႆႈ မႅၼ်ႈမိူဝ်ႈဝူၼ်ႉၽိတ်းၵႂႃႇၼႆၵေႃႈ ၼႅတ်ႈၶိုၼ်းဝူၼ်ႉမႂ်ႇဝႆးဝႆး၊ ၼႅတ်ႈၶိုၼ်းဝူၼ်ႉလွင်ႈလီၵမ်းလဵဝ်။ ယႃႇပေပၼ်ၵႂႃႇတၢင်းတီႈဢမ်ႇလီၼၼ်ႉ၊ ယႃႇပေပၼ်ၵႂႃႇႁိုင်။ ပေႃးၵႂႃႇၼႆၵေႃႈ ၶိုၼ်းၸၼ်မႃးၶိုၼ်းၽႂ်းၽႂ်းၼႃႇ၊ လႅၵ်ႈလၢႆႈတၢင်းဝူၼ်ႉၽႂ်းၽႂ်း။ တၢင်းႁဵတ်းၵေႃႈမိူၼ်ၵၼ်၊ ပေႃးႁဵတ်းၽိတ်း ပေႃးႁူႉဝႃႈၽိတ်းၵေႃႈ ၵိုတ်းၵမ်းလဵဝ်၊ ယႃႇပေႁဵတ်းထႅင်ႈ။ တၢင်းဝူၼ်ႉၵေႃႈ ပေႃးဝူၼ်ႉၽိတ်းၵေႃႈ ၶိုၼ်းဝူၼ်ႉမႂ်ႇ။ တၢင်းလၢတ်ႈ မၢင်ပွၵ်ႈၵေႃႈ လၢတ်ႈၽိတ်း၊ ပေႃးလၢတ်ႈၽိတ်းၵေႃႈ ၵၼ်ႇတေႃးၶႃႈ၊ ပွၵ်ႈတေမႃး သတိ ယႃႇပေလၢတ်ႈထႅင်ႈ။ ပွၵ်ႈၼႆႉၼႆႉ လၢတ်ႈ သူပ်းလၢတ်ႈဢွၵ်ႇပဵၼ်လူမ်း ၶဝ်ႈႁူၵူၼ်းထွမ်ႇယၢပ်ႇ ၼႆၼၼ်ႉၼႃႇ။ ၵႂၢမ်းပိူၼ်ႈဝႃႈ သူပ်းလၢတ်ႈဢွၵ်ႇပဵၼ်လူမ်း ၶဝ်ႈႁူၵူၼ်းထွမ်ႇယၢပ်ႇ။ ဢမ်ႇၸႂ်ႈထွမ်ႇယၢပ်ႇ မိူဝ်ႈလဵဝ်ၼႆႉ သူပ်းၼႆႉ ပေႃးဢမ်ႇမေႃလၢတ်ႈၼႆႉ ပဵၼ်ၽေးၼႃႇ၊ ပေႃးမေႃလၢတ်ႈ ပဵၼ်သထေး၊ ပေႃးဢမ်ႇမေႃလၢတ်ႈ ပဵၼ်ၽေးၼႃႇ။ ၵူၼ်းတူဝ်လဵဝ်ၼႃႇ ႁၼ်ၼႂ်းၾဵတ်ႉပုၵ်ႉ မိူင်းလႂ်ၵေႃႈ ဢမ်ႇႁူႉ ႁူႉမိူင်း ပဵၼ် ယူႇၼႂ်းလုတ်ႉတေႃႇ ပဵၼ်ၵူၼ်းလူင်ၼင်ႇၵၼ်ၵေႃႈ လုၵ်ႉထဵင်ၵၼ်ၼႃႇ ထဵင်ၵၼ် ဢမ်ႇယဝ်ႉ လုၵ်ႉၵႂႃႇ တွႆႇမူၺ်းၵၼ်ၵမ်းလဵဝ်ဢႃႈၼႃႇ။ ၼႄႇ ပိူၼ်ႈႁွင်ႉဝႃႈ မေႃလၢတ်ႈပဵၼ်သထေး ပေႃးဢမ်ႇမေႃလၢတ်ႈပဵၼ်ၽေး။ တွႆႇမူၺ်းၼႆႉ ၵႂၢမ်းတႆးႁဝ်းဝႃႈႁိုဝ်ဢႃႈ တွႆႇမူၺ်းၼႆႉ ၵႂၢမ်းတႆးႁဝ်းၼႆႉ တွႆႇမူၺ်းၵၼ်ၼႆႉ ဢမ်ႇပႆႇမီးၼေႃႈ။ မိူင်းႁဝ်းဢမ်ႇမီးမူၺ်းဢွင်ႇၼေႃႈ။ မိူင်းႁဝ်းၼႆႉ ပဵၼ်ဝႃႈ ပတ်ႉလၢႆးၼႆၵၼ်ၼႃႇ၊ ပတ်ႉလၢႆး ၸွၵ်းၵႂႃႇၸွၵ်းမႃး လၢႆးတႄႉၼမ် တႆးႁဝ်းၼႆႉ။ တႄႇဝႃႈ မူၺ်းၼႆႉ ဢမ်ႇပႆႇမီးဢႃႈ။ ႁဝ်းၵေႃႈ လူဝ်ႇႁွင်ႉၸွမ်းထႆးၼၼ်ႉၼႃႇ။ ထႆးၵေႃႈ ပီႈၼွင်ႉတႆး တင်းတႆးတင်းထႆး ပဵၼ်ပီႈၼွင်ႉၵၼ်ၵူၺ်း။ ၵူၼ်းထႆးဝႃႈ တီႈမူၺ်းၼႃႇ၊ ႁဝ်းၵေႃႈ လူဝ်ႇဝႃႈ တီႈမူၺ်းၵူၺ်းၼႃႇ။ လူဝ်ႇလႆႈႁူႉဝႆႉၼႃႇ။ ပေႃးႁဝ်းလၢတ်ႈဝႃႈ တီႈမူၺ်းၼႆ မၼ်းပွင်ႇဝႃႈ ၶဝ်ၸၢမ်းလႅတ်းၵၼ်ၼႃႇဝႃႈ။ တႃမိုဝ်းၶဝ် သွင်ၵေႃႉၼႆႉ ၶဝ်ၸၢမ်းလႅတ်းၵၼ်ၼႃႇ၊ တႃလႅတ်း။ ပေႃးၽႂ်တႃလႅတ်းၵေႃႈ မၼ်းၺႃး၊ ပေႃးတႃဢမ်ႇလႅတ်းၵေႃႈ ၺႃးၼႃႇ။ ပေႃးတွႆႇမူၺ်းၵၼ်ၼႆႉၼႃႇ တႃၵေႃႈလႅတ်း မိုဝ်းၵေႃႈလႅတ်း ဢွၵ်းဢေႃၵေႃႈလႅတ်း တိၼ်ၵေႃႈလႅတ်း မိုဝ်းၵေႃႈလႅတ်း တူဝ်ၵေႃႈလႅတ်း ၼႆၼႆႉ ပိူၼ်ႈႁွင်ႉဝႃႈ ၵူၼ်းတွႆႇမူၺ်းၼႃႇ။ ယၢင်ႇယၢမ်ႈတူၺ်းၼႆႉ ၵူၼ်းတွႆႇမူၺ်း 095 095 ၶွင်လႂ် ၵၼ်ႇတေႃးၶႃႈ ႁၼ်ၼေႃႈ 0989873535 ဢၼ်ၼႆႉ မၼ်းလီၶႃႈ ဢဝ်ပႅတ်ႈႁႂ်ႈ မၼ်းမီး 73 ၶႃႈ။ 0949547932 ဢၼ်ၼႆႉလီဢႃႈ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ။ 0804363523 ဢၼ်ၼႆႉႁႃမႂ်ႇၶႃႈ။ 0992276293 ႁႃမႂ်ႇၶႃႈ ႁႃမႂ်ႇၶႃႈ။ 0959589685 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ မႂ်ႇသုင်ၶႃႈ။ သိူဝ်ႈသူၺ်လီဢေႃႈ။ သိူဝ်ႈလိူၼ်ႁႃႈ လုၵ်ႈလၢၼ်မႃးၵၼ်ႇတေႃးၶႃႈ။ လုၵ်ႈလၢၼ်မႃးၵၼ်ႇတေႃး ဢဝ်ၼုင်ႈမႃးသႂ်ႇမႃးၼႆၶႃႈ။ ပေႃးလိူၼ်ႁႃႈၼႆႉ လုၵ်ႈလၢၼ်မႃးၵၼ်ႇတေႃး ဢဝ်သိူဝ်ႈလၢႆးမွၵ်ႇ မိူင်းထႆးၼႆႉ ပေႃးပဵၼ်လိူၼ်ႁႃႈၼႆႉ ၶဝ်ၼုင်ႈသိူဝ်ႈဝၢင်ဝၢင် ၸိူင်ႉၼႆၶႃႈၼႆႉ။ သိူဝ်ႈပဵၼ်မွၵ်ႇ ပဵၼ်မွၵ်ႇ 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 ၼႃႇ။ ယိၼ်းၸူမ်းၶႃႈ ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ။ လုၵ်ႈလၢၼ်မႃးၵၼ်ႇတေႃးလႄႈၼႃႇ။ မႂ်ႇသုင်ၶႃႈ ပေႃႈသြႃႇႁဝ်း တူၺ်းပၼ်ဢိတ်းၼိုင်ႈၶႃႈ။ 0971724459 ဢၼ်ၼႆႉလီၶႃႈ ၸႂ်ႈလႄႈၶႃႈ။ 0634139525 ဢၼ်ၼႆႉႁႃမႂ်ႇၶႃႈ။ 0957198023 ႁႃမႂ်ႇၶႃႈ။ 0629386295 ဢၼ်ၼႆႉၸႂ်ႈလႄႈၶႃႈ ၸႂ်ႈလႄႈၶႃႈ။ သူးတွင်းႁႂ်ႈ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ ႁႂ်ႈလႆႈဢွၼ်ၵၼ် ႁၵ်ႉတူဝ်ၵဝ်ႇ တူၺ်းၶိုၼ်းတူဝ်ၵဝ်ႇ လုမ်းလႃးတူဝ်ၵဝ်ႇ ပူၵ်းပွင်တူဝ်ၵဝ်ႇ လႄႈၵေႃႈ ႁႃတၢင်းႁူႉသႂ်ႇတူဝ်ၵဝ်ႇ ႁႂ်ႈမီးတၢင်းႁူႉမႂ်ႇ ႁႂ်ႈမီးပိင်ႇၺႃႇမႂ်ႇ ႁႂ်ႈပူၵ်းပွင်တူဝ်ၵဝ်ႇ ႁႂ်ႈႁၵ်ႉတူဝ်ၵဝ်ႇ လုမ်းလႃးတူဝ်ၵဝ်ႇ ယဝ်ႉၵေႃႈ ႁႂ်ႈၵိၼ်ပၼ်ဢႃႁၢၼ် တၢင်းၵိၼ်တၢင်းယမ်ႉဢၼ်လီလီ ႁႂ်ႈယူႇလီၵိၼ်ဝၢၼ် ႁႂ်ႈဢႃႇယုယိုၼ်းယၢဝ်း ႁႂ်ႈပၢႆးယူႇလီၶႅမ်ႉ ႁႂ်ႈမေႃယူႇမေႃၵိၼ် မေႃၵႂႃႇမေႃပႆ မေႃႁဵတ်းမေႃသၢင်ႈ မေႃၶိုင်မေႃပွင် ႁႂ်ႈၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၸဝ်ႈၶႃႈၼႃႈ။ ၶႃႈ မိူဝ်ႈၼႆႉ ၶႃႈလႆႈယွၼ်းဢၶႂၢင်ႉမႃး 45 မိၼိတ်ႉၵူၺ်း လႆႈယဝ်ႉၶႃႈ 45 မိၼိတ်ႉ။ မိူဝ်ႈၼႆႉတႄႉ ၸူဝ်ႈမွင်းတႄႉ ၶဝ်ပၼ်ၼႃႈၶႃႈ ၶဝ်ပၼ်ၶႃႈ 45 မိၼိတ်ႉၼႃႈ ၶႃႈၵေႃႈမႃးႁိုင်ဢႃႈ ၶႃႈတေလိုဝ်ႈၵၼ်ၼႆၵွၼ်ႇ ဝၼ်းမိူဝ်ႈၽုၵ်ႈ ၵႂႃႇႁူပ်ႉၵၼ်ထႅင်ႈၼေႃႈ။ မိူဝ်ႈၽုၵ်ႈ ၶိုၼ်းမႃးႁူပ်ႉၵၼ်ထႅင်ႈ။ 0925725240 ႁႃမႂ်ႇၶႃႈ။ 0993681997 ႁႃမႂ်ႇၶႃႈ။ ယဝ်ႉၵေႃႈ ၶူးယူႇလီၵိၼ်ဝၢၼ်ယူႇၶႃႈၼေႃႈ။ ဢေႃႈၶႃႈ ယူႇလီၵိၼ်ဝၢၼ်ယူႇၶႃႈ။ ၸၢႆးၶမ်းလီ မႂ်ႇသုင်ၶႃႈ ယိၼ်းၸူမ်းၶႃႈ ႁႂ်ႈယူႇလီၵိၼ်ဝၢၼ်မိူၼ်ၵၼ်ၶႃႈ။ 0993681997 ဢၼ်ၼႆႉ ႁႃမႂ်ႇၶႃႈၼႃႈ။ 0809953525 သုၼ်မီးသွင်တူဝ်ၼေႃႈ ၶႂ်ႈၸႂ်ႉၵေႃႈၸႂ်ႉလႆႈ မီးတင်းငၢဝ်းၵူၺ်း။ ယိၼ်းၸူမ်းယဝ်ႉၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ၶူးႁဝ်းၵေႃႈ ႁႂ်ႈယူႇလီၶႃႈ ၶႃႈ မႂ်ႇသုင်ၶႃႈ။ ၶွပ်ႈၸႂ်ၶႃႈ ယွၼ်းသူးႁႂ်ႈၵူႈၵေႃႉၵူႈၸဝ်ႈ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ဝၼ်းသုၵ်း လိူၼ်လႃႉတၢမ်ႇ လိူၼ်သဵင်ႁႃၵဝ်ႈမႃးၼမ်း 60 ၵမ်လီသႃႇ လိူၼ် 6 လိူၼ် 10 လိူၼ်ၵမ် ပဵၼ်လႃႉတၢမ်ႇၵူၼ်းဝၼ်းသုၵ်းၶႃႈ။ လိူၼ် 6 လိူၼ် 10 လိူၼ်ၵမ် ပဵၼ်လႃႉတၢမ်ႇၵူၼ်းၵိူတ်ႇဝၼ်းသုၵ်းၶႃႈ ၼႃႈ တွင်းၶႃႈၼေႃႈ။ หนู ติดต่อ หาลุงก็ไม่รับสาย ဢဝ်ထူဝ်းမႃးမႂ်ႇၶႃႈ။ ထူဝ်းမႃးမႂ်ႇ 0887896916 ၶႃႈၼႃႈ။ 0887896916 ၶႃႈ။ ၵပ်းသိုပ်ႇမႃးမႂ်ႇၶႃႈ 0887896916 ၶႃႈၼႃႈ။ 082 292 2542 ၸႂ်ႈလႄႈၶႃႈ။ 061 375 5750 ႁႃမႂ်ႇၶႃႈ။ 094 6055 352 ႁႃမႂ်ႇၶႃႈၼႃႈ။ ယိၼ်းၸူမ်းၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ၶွပ်ႈၸႂ်ယႂ်ႇၼမ်ၶႃႈ။